ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵွပ်ႈပိူဝ်ႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉလႄႈ ပဵၼ်ၶမ်ႈၶိုၼ်း တီႈဢၼ်ႁဝ်း တေလႆႈႁဵတ်းၵၢၼ် ယၢင်ႈၶဝ်ႈၸူးၼိပ်ႉပၢၼ်ႇ ၶမ်ႈၶိုၼ်းၵမ်းလိုၼ်းသုတ်း။ ယွၼ်ႉပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ လၢႆသႅၼ်ဢၼ် ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလု။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ႁဝ်းဝူၼ်ႉဝႃႈတၢႆ ၼႆၵေႃႈလႆႈ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်ႈဢမ်ႇလႆႈၼႆ။ တွင်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ၶဝ်ႈယဝ်ႉ ယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ သင်ဝႃႈ ပေႃးမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈ ႁူႉဝႃႈတေတၢႆဢႃႈ။ ဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆဢႃႈ။ ပွင်းယဝ်ႉ မၼ်းဢမ်ႇဝႅပ်ႈၼႆၵေႃႈ ႁူႉဝႃႈတေတၢႆဢႃႈ။ ဝႅပ်ႈယဝ်ႉ မၼ်းဢမ်ႇပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆဢႃႈ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ ၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢီႈဢီႈၸိူဝ်ႉလွင်ႈ ၸွင်ႇဝႃႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ။ ယႃႇပေထၢင်ႇဝႃႈမၼ်းပဵၼ်တူဝ်ၵဝ်ၼႆႉ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢသၢၵ်ႈႁဝ်းၵေႃႈၼမ်မႃး၊ တၢင်းထဝ်ႈၵေႃႈမႃးၸွမ်း၊ တၢင်းပဵၼ်ၵေႃႈၼမ်မႃးၸွမ်း။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်မႃးလႄႈ သမ်ႉတေၼုမ်ႇၵေႃႈဢမ်ႇၸႂ်ႈ၊ ထဝ်ႈမႃးလႄႈ ယေႃးၵႃႇသမ်ႉတေႁၢႆၸွမ်းထဝ်ႈၵေႃႈဢမ်ႇၸႂ်ႈ၊ သမ်ႉၼမ်မႃး။ ၵူၺ်းၵႃႈ ဢၼ်လႂ်ၵေႃႈ ပေႃးမၼ်းၵႄႇ မၼ်းႁိုင် မၼ်းယူႇမႃးၶၢဝ်းယၢမ်းႁိုင်ၼႆၵေႃႈ မၼ်းၶႂ်ႈလူႉ ၶႂ်ႈၵူၼ်ႇ ၶႂ်ႈပင်း ၶႂ်ႈၵွႆဢႃႈ ၶႂ်ႈတႅၵ်ႇပႅတ်ႈဢႃႈ၊ မၼ်းယူႇလႆႈႁိုင်ယဝ်ႉဢႃႈ။ မၼ်းတိုၵ်ႉၵိူင်းၸမ်ၽင်ႇမႃးလွႆးလွႆးဢႃႈ။ မၼ်းၵိၼ်ႁဝ်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းဢႃႈ၊ မၼ်းတေၵႂႃႇမိူဝ်ႈလႂ်ၵေႃႈၼၼ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆ ၶၢဝ်းယၢမ်းႁဝ်းၵေႃႈ မၼ်းဢမ်ႇမီးၵႃႈႁိုဝ်ယဝ်ႉ။ ၵွပ်ႈပိူဝ်ႈၼၼ်ၼႆ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ပေႃးႁဝ်းတေႁဵတ်းၵၢၼ်လႃးလႃး ႁဵတ်းၵၢၼ်ဝိပသ်သၼႃႇၼႆႉၼႆ ယႃႇပေႁၵ်ႉတူဝ် ယႃႇပေၵူဝ်တၢႆ။ ဢၼ်တၢႆၼႆႉ ယႃႇပေၵူဝ်၊ ဢၼ်ႁဝ်းၵူဝ်ၸဵပ်းၼႆႉ ပွင်ႇဝႃႈႁဝ်းၵူဝ်တၢႆဢႃႈ။ ၵွပ်ႈပိူဝ်ႈႁဝ်းၵူဝ်ၸဵပ်းၵေႃႈ ႁဝ်းၵူဝ်တၢႆဢႃႈ၊ ၵူဝ်တုၵ်ႉၶၵေႃႈ ၵူဝ်တၢႆဢႃႈ၊ ၵူဝ်တၢႆၵေႃႈ ၵူဝ်ၸဵပ်းၼၼ်ႉၼႃႇ ပဵၼ်ဢၼ်လဵဝ်ၵၼ်ၼႃႇ။ တၢႆၼႆႉ ယႃႇပေၵူဝ်ဢႃႈ၊ ဢၼ်လီၵူဝ်ၼႃႇၼၼ်ႉ တႃႇတေလႆႈၵိူတ်ႇထႅင်ႈဝႃႈ။ ပေႃးမၼ်းၶႂ်ႈတၢႆၼႆ ဝႆးၼႃႇ၊ မၢင်ပွၵ်ႈၼွၼ်းလူတ်ႉၵႂႃႇၵေႃႈ တၢႆၵႂႃႇၵေႃႈမီးလူး။ မၢင်ပွၵ်ႈၼႆႉ ၽႆးၵိုင်ႉၵၢင်ႉၼႆႉ လႆႈပဵၼ်ၵႂႃႇ တီႈဢၼ်ႁဝ်းႁၼ်မႃးၼၼ်ႉ ၵႃႈပၼ်ယေႃးၵႃႇ တီႈဢၼ်မၼ်းပဵၼ်မႃးၼၼ်ႉ ယူႇယူႇ ပေႃးၸပ်းယေႃးၵႃႇမႃးၵေႃႈ ဝၼ်းသွင်ဝၼ်းၼႆႉ ထူၺ်ႈၸႂ်ဢမ်ႇလႆႈ တၢႆယဝ်ႉၼႃႇ။ မၼ်းဝႆးပေႃးတၢၼ်ႇၼၼ်ႉၼႃႇ လွင်ႈတၢင်းတၢႆၼႆႉ။ မၢင်ပွၵ်ႈယင်းတိုၵ်ႉဢုပ်ႇလီယူႇ မိူဝ်ႈၽုၵ်ႈပေႃးၵွႆပႅတ်ႈယဝ်ႉ။ လွင်ႈတၢင်းတၢႆၼႆႉ မၼ်းဝႆးၼႃႇ။ မၼ်းၽႆးမၼ်းဝႆးၼႃႇ ယႃႇပေၵူဝ်ဢႃႈ။ မၢင်ပွၵ်ႈၵိၼ်ၶဝ်ႈၵႅၼ်ႇၶေႃးတၢႆၵေႃႈမီးလူး။ မၢင်ပွၵ်ႈသေႇၶဵဝ်ႈၵႂႃႇ ဢဝ်မႆႉၵႂႃႇတိမ်ႈသႂ်ႇၶဵဝ်ႈ ဢဝ်တၢႆၵႂႃႇၵေႃႈမီးဢႃႈ။ ၽေးၵိုင်ႉၵၢင်ႉတၢႆၵႂႃႇၵေႃႈမီးဢႃႈ။ ၽေးလိၼ်သၼ်ႇၼႆႉ ၽေးၼမ်ႉထူမ်ႈၼႆႉ ၸိူဝ်းၼႆႉၵေႃႈ တၢႆၵၼ်ၼမ်ၼေႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇၵၼ်ႁူႉတူဝ် မၢင်ပွၵ်ႈတိုၵ်ႉၼွၼ်းပျေႃႇ ႁိူၼ်းၵိုင်ႉၵၢင်ႉလၼ်ႇလူမ်ႉလႄႈသင်ၼႆႉ မိူၼ်ၼင်ႇ မိူဝ်ႈပူၼ်ႉပီတီႈပူၼ်ႉမႃး မိူၼ်ၼင်ႇ ပွတ်းဢွၵ်ႇၶူင်းၼႆႉ ၼမ်ႉၵိုင်ႉၵၢင်ႉမႃးႁႅင်းၼႃႇၼႆႉ ပေႃးထူမ်ႈထိုင်သွင်ၸၼ်ႉသၢမ်ၸၼ်ႉ ဢမ်ႇယၢမ်ႈထူၼ်ႈဢီႈပွၵ်ႈ။ ၼမ်ႉယႂ်ႇဝႃႈတၢၼ်ႇၼႆႉ ၵူၼ်းၵေႃႈတၢႆၼမ်ၼႃႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ဝႃႈၼင်ႇၵဝ်ႇ။ ၵူၼ်းယူႇၸွမ်းၽင်ႇၼမ်ႉ တိုၵ်ႉၼွၼ်းလပ်းလီယူႇၼႃႇ။ ၼမ်ႉၼႆႉ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉ ၽူၼ်ၵေႃႈဢမ်ႇတူၵ်း ၵိုင်ႉၵၢင်ႉမႃးႁႅင်းၼႃႇလႄႈ ဢဝ်လိၼ်ၵူၼ်ႇၼႆႉ ၵူၼ်းၼႆႉတၢႆဝၢၵ်ႇတၢႆဝိူဝ်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းတၢႆၼႆႉ မၼ်းဝႆးၼႃႇ ႁဝ်းဢမ်ႇတၼ်းႁူႉတူဝ်။ ၵွပ်ႈပိူဝ်ႈၼၼ်ၼႃႇ ယႃႇပေၵူဝ်တၢႆ။ ဢၼ်လီၵူဝ်ၼႃႇ ၼၼ်ႉ တၢၼ်ႇႁဝ်းတေၵိူတ်ႇထႅင်ႈဝႃႈ။ မၼ်းတုၵ်ႉၶ ဢမ်ႇတုၵ်ႉၶၵေႃႈ ဢမ်ႇႁူႉဢႃႈ ယူႇၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ်ၼႆႉ ယင်းဝႃႈၵၢမ်ႇလီၵွၼ်ႇဝႃႈၼႆ ပေႃးပဵၼ်ၵူၼ်းၼႆႉ ပေႃးၵႂႃႇပဵၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ၵၢမ်ႇႁၢႆႉ။ ဢၼ်ၼႆႉႁဝ်းဝႃႈပဵၼ်ၵူၼ်းဝႆႉၵွၼ်ႇ ယူႇၼႂ်းၶၢဝ်းတၢင်းတွင်ႉမႄႈ 8 လိူၼ် 9 လိူၼ် ၼွၼ်းၶူတ်းၶူၺ်ႇဝႆႉ တေလၢတ်ႈၵေႃႈဢမ်ႇၸၢင်ႈလၢတ်ႈ တေဢုပ်ႇၵေႃႈဢမ်ႇၸၢင်ႈဢုပ်ႇ တေထူၺ်ႈၸႂ်ၵေႃႈဢမ်ႇၸၢင်ႈထူၺ်ႈၸႂ်။ မၼ်းတေယၢပ်ႇပေႃးၵႃႈႁိုဝ်လႃႇ မၼ်းဢမ်ႇၸႂ်ႈဝၼ်းသွင်ဝၼ်းၼႃႇ ဢၢၼ်ႇႁူဝ်လိူၼ်မၼ်းၼႃႇ ၸမ်ဢၢၼ်ႇႁူဝ်ပီမၼ်းၼႃႇ။ ဢၼ်ၼႆႉႁဝ်းမႃးႁဵတ်းၵၢၼ်တြႃးၼႆႉ ပွၵ်ႈလႂ် 2 ၸူဝ်ႈမူင်းၵႃႈၼႆႉ ႁဝ်းသမ်ႉတေၵူဝ်ၼႆႉ မၼ်းဢမ်ႇၸႂ်ႈလၢႆးမၼ်းၼႃႇ။ ႁဝ်းတေၵူဝ်ၸဵပ်းႁဝ်းၶိုၼ်း တေၵူဝ်ၽိူဝ်ႉႁဝ်းၶိုၼ်း ၽီႁဝ်းၶိုၼ်းၼႆႉ ဢမ်ႇၸႂ်ႈလၢႆးမၼ်းၼႃႇ။ ဢၼ်ႁဝ်းတေၵႂႃႇၵိူတ်ႇထႅင်ႈၼႆႉ ဢမ်ႇၵူဝ်ႁႃႉ၊ ႁဝ်းသမ်ႉၶိုၼ်းဢဝ်ၼႆႉ သႂ်ႇဢူၵ်းသႂ်ႇၸႂ်။ ၼႆႉၵေႃႈ မၼ်းတေပဵၼ်ႁႅင်းၸႂ်ႁဝ်းဢၼ်ၼိုင်ႈလႄႈ ႁဝ်းတေႁဵတ်းၵၢၼ်တြႃးၵေႃႈ ႁဝ်းတေၶတ်းၸႂ်ၵႂႃႇ ႁဝ်းတေဢမ်ႇၵူဝ်ၼၼ်ႉၼႃႇ။ ႁဝ်းဢမ်ႇၵူဝ်ၼႃႇ ၸဵပ်းၼႆႉ ဢမ်ႇၵူဝ်ၼႃႇ တုၵ်ႉၶၼႆႉ။ ဢၼ်ႁဝ်းၵူဝ် ႁဝ်းဢမ်ႇၶႂ်ႈၶၢမ်ႇလႆႈၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းၵူဝ်ၸဵပ်း။ ပေႃးၵူဝ်ၸဵပ်း ပွင်ႇဝႃႈၵူဝ်သင်၊ ၵူဝ်တၢႆ။ ၼင်ႈပေႃးတၢၼ်ႇၼႆႉ ၵမ်းမၼ်းတေပုတ်းယဝ်ႉ ၵမ်းမၼ်းတေၶၢတ်ႇယဝ်ႉ ၵမ်းမၼ်းတေႁၵ်းယဝ်ႉ ၵမ်း သၢႆၸႂ်တေၶၢတ်ႇပႅတ်ႈယဝ်ႉၼႆၼႃႇ။ ပေႃးတိုၵ်းတိုၵ်းသုတ်းသုတ်းမႃး မၼ်းၵႂႃႇထိုင်မွၵ်ႈၶႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးႁူႉဢၼ်ပွင်ႇၸႅင်ႈလႅင်းၸႂ် တင်ႈတႄႇႁူဝ်ပိုင်းငဝ်ႈမၼ်းဝႆႉဝႃႈ တူဝ်ႁဝ်းၼႆႉ ဢမ်ႇၸႂ်ႈၶွင်ႁဝ်းၵူၺ်း ယႃႇပေႁၵ်ႉမၼ်းၼႃႇ။ ပေႃးမၼ်းပဵၼ်ၶွင်ႁဝ်းၼႆၼႆႉ ပေႃးတေဢဝ်တႃၼိူဝ်ႉတူၺ်းၼႆၸိုင် ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ။ ႁႂ်ႈႁၢင်ႈလီႁၢင်ႈလဝ်းႁၢင်ႈငၢမ်းဢဝ်သေသေ ႁႂ်ႈမၢၵ်ႈမီးလီပဵၼ်ဢဝ်သေသေ သမ်ႉပဵၼ်ၼၼ်ၼၼ်ႉၼႆႉ ပူၼ်ႉပီပူၼ်ႉလိူၼ်ဝၼ်းမႃးၵေႃႈ ထဝ်ႈမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉၼႃႇ။ မၼ်းပဵၼ်ၶွင်ႁဝ်းတီႈလႂ်ၼၼ်ႉၼၼ်ႉ ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ ႁဝ်းလူဝ်ႇသင်ႇလႆႈ ယႃႇပေမၼ်းထဝ်ႈဢႃႈ ယႃႇမၼ်းပဵၼ်ဢႃႈ ယေႃးၵႃႇၼႆႉ ယႃႇပေႁႂ်ႈတၢႆဢႃႈ ဢမ်ႇပဵၼ်လႆႈၼႃႇ။ ၼႆႉ ပေႃးတေဢဝ်တႃၼိူဝ်ႉတူၺ်း မၼ်းၵေႃႈသၢင်ႈလၢင်းလီဝႃႈ မၼ်းဢမ်ႇပဵၼ်လႆႈ ယွၼ်ႉဝႃႈမၼ်းဢမ်ႇပဵၼ်လႆႈ မၼ်းဢမ်ႇၸႂ်ႈၶွင်ႁဝ်းၵူၺ်းၼၼ်ႉ ပေႃးမၼ်းပဵၼ်ၶွင်ႁဝ်းၼႆ လူဝ်ႇပဵၼ်လႆႈ ၼႆႉႁွင်ႉဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၼႂ်းပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃ။ ၵေႃႈၼႆ သွင်မႃးၼႆႉ မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းပႆႇႁၼ်တုၵ်ႉၶလိူဝ်ၼၼ်ႉ ၸႂ်ၼႆႉမၼ်းတေပိဝ် ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၵမ်းပေႃးယဝ်ႉ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ၽူင်ႉပိဝ်ၵႂႃႇ မိူင်းၼႆႉမိူင်းၼႃႈ ႁိူၼ်းၼႆႉႁိူၼ်းၼႃႈ မိူင်းၼႆႉမိူင်းၼႃႈ ဝၢၼ်ႈၼႆႉဝၢၼ်ႈၼႃႈ ၵေႃႉၼႆႉၵေႃႉၼႃႈ ယဝ်ႉဢမ်ႇသုတ်းဢမ်ႇသဵင်ႈ ပေႃး ၸႂ်ၼႆႉ မၼ်းပဵၼ်ထမ်ႇမတႃႇၶွင်ၸႂ်။ ပိူၼ်ႈႁွင်ႉဝႃႈ ၸႂ်ႁဝ်းမိူၼ်လိင်းၼၼ်ႉၼႃႇ၊ မၼ်းယူႇၵပ်းတီႈၵပ်းတၢင်းဢႃႈ မိူၼ်လိင်းၼၼ်ႉၼႃႇ၊ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ၊ ၵိင်ႇၼိုင်ႈ ၸပ်းၵိင်ႇၼိုင်ႈဢႃႈ။ ၸႂ်ႁဝ်းၼၼ်ႉ ၵၼ်ၼၼ်ႉ ၵူၺ်းၵႃႈ မၼ်းပဵၼ်ၸိူင်ႉႁိုဝ်ၵေႃႈယဝ်ႉယႃႇ ၸႂ်တီႈမၼ်းပဵၼ်ယူႇၼၼ်ႉ ႁဝ်းတေႁႂ်ႈၵုမ်ႇၵႃႈ ႁႂ်ႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆ ပေႃးဢမ်ႇႁၼ်လႃးလႃး ဢမ်ႇဝူၼ်ႉလႃးလႃးၼႆၵေႃႈ မၼ်းၵေႃႈၵႂႃႇဢမ်ႇမီးမိူဝ်ႈတိုၵ်း ၵႂႃႇတိၵ်းတိၵ်းဢႃႈ။ ၵူၺ်းၵႃႈ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ တၢင်းလင်ပူၼ်ႉမႃးၼႆၵေႃႈ ႁူႉဝႃႈမၼ်းဝူၼ်ႉလွင်ႈတၢင်းလင်၊ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉလွင်ႈတၢင်းၼႃႈ၊ ဢၼ်မၼ်းဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁႂ်ႈႁူႉဝႃႈမၼ်းဢမ်ႇဝူၼ်ႉသင်လႃးလႃး၊ တီႈမၼ်းပူင်ႉၵႂႃႇ ၵႃႈဝႃႈၵႃႈပဵၼ်ၼႆၵေႃႈ ႁႂ်ႈႁူႉဝႃႈမၼ်းပူင်ႉၵႂႃႇ ၵႃႈဝႃႈၵႃႈပဵၼ်။ ၵေႃႈၼႆ ပေႃးတၢင်းလင်ပူၼ်ႉမႃးၼၼ်ႉ ၸွင်ႇမၼ်းတေဢဝ်ၶိုၼ်းလႆႈယူႇႁိုဝ်။ မၼ်းသုတ်းသဵင်ႈၵႂႃႇယဝ်ႉၼၼ်ႉ ဢမ်ႇပဵၼ်လႆႈၼႆ။ ပေႃးဢမ်ႇပဵၼ်လႆႈ တေၵႂႃႇဝူၼ်ႉႁဵတ်းသင်တိၵ်းတိၵ်းလႃႇ၊ ဢဝ်မႃးပဵၼ်တုၵ်ႉၶဝႆႉ။ တၢင်းလင်ၼၼ်ႉ မၼ်းသုတ်းသဵင်ႈယဝ်ႉၼႃႇ၊ မိူၼ်ၵူၼ်းတၢႆဢႃႈ၊ မိူၼ်ၵူၼ်းၶီႈယဵဝ်ႈသႂ်ႇထင်ယဝ်ႉ တေပွၵ်ႈၵဵပ်းၵိၼ်ၶိုၼ်းႁႃႉၼႆ။ မၼ်းမိူၼ်ၶွင်တူႇ ၶွင်ၼဝ်ႈ ၶွင်မဵၼ် ၶွင်တၢႆယဝ်ႉဢႃႈ၊ တေဢဝ်မႃးၸႂ်ႉသင်လႆႈ၊ ဢမ်ႇၸႂ်ႉသင်လႆႈလႃးလႃးၼႆ။ ၼႆႉၵေႃႈ ၶႅၼ်းလိူဝ်ႁဝ်းဢမ်ႇသွၼ်မၼ်းၼၼ်ႉၼႃႇ။ ပေႃးၵႆႉသွၼ် ၵႆႉႁၼ် ၵႆႉဝူၼ်ႉတိၵ်းတိၵ်းၵေႃႈ မၼ်းၵေႃႈ တၢၼ်ႇတေဝူၼ်ႉၼမ်ၵေႃႈ ဝူၼ်ႉၵႄႇမႃး။ တၢၼ်ႇတေဝူၼ်ႉၵေႃႈ ဢမ်ႇၶႂ်ႈဝူၼ်ႉပႅတ်ႈယဝ်ႉ။ ပေႃးမၼ်းႁူႉ ပေႃးမၼ်းဢမ်ႇႁူႉ ၵႂႃႇတိၵ်းတိၵ်းဢႃႈ။ ၵေႃႈၼႆ သွင်မႃးၼႆ ထုင်းၸၢမ်ႇၸႂ် ထမ်ႇမတႃႇၶွင်ၸႂ်ဢၼ်ဝႃႈၼၼ်ႉ တေႁႂ်ႈမၼ်းၵိုတ်းလိုဝ်ႈသဝ်း မၼ်းဢမ်ႇၵႂႃႇလႆႈ မိူၼ်လိင်းဢၼ်ဝႃႈၼၼ်ႉၼႃႇ။ ၵမ်းၵေႃႈယဝ်ႉ တၢင်းၼႃႈလင်ဝူၼ်ႉ ၵႂႃႇတၢင်းၼႃႈၵမ်းၼႆႉ မိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃး ဝူင်ႈၼႃႈ လိူၼ်ၼႃႈ ပီၼႃႈမႃး ၸိူဝ်းၼႆႉၼႆႉ ဢဝ်လွင်ႈတၢင်းၼႃႈမႃးဝူၼ်ႉ ပဵၼ်သိူဝ်းသႂ် သိူဝ်းသႃႇၸႂ် ၸူဝ်ႈၵႅပ်ႉၸူဝ်ႈၶၢဝ်း ထၢင်ႇယႂ်ႇတၢင်းၼႃႈ။ ဢဝ်လွင်ႈတၢင်းလင်မႃးပဵၼ်လွင်ႈတၢင်းၶီၸႂ်မွင်ၸႂ် ဢဝ်လွင်ႈတၢင်းၼႃႈၼၼ်ႉထၢင်ႇဝႆႉ မၼ်းတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇ။ ပေႃးႁဵတ်းၼႆ တေၶႅမ်ႉဢိူဝ်ႈ တေလီဢိူဝ်ႈ တေသိူဝ်းသႃႇဢိူဝ်ႈ တေလႆႈမိူၼ်ၸႂ်ဢိူဝ်ႈ တေလႆႈၵိၼ်လႆႈဝႃႈဢိူဝ်ႈၼႆ လူဝ်ႇပဵၼ်မဵဝ်းၼၼ်ႉမဵဝ်းၼႆႉ မၼ်းၸင်ႇတေသၢင်ႇထုၵ်ႇ။ ဢၼ်ဝူၼ်ႉဝႆႉတၢင်းၼႃႈၼႆႉ ဢၢပ်ႈမိူၼ်ၼင်ႇတေပဵၼ်တႄႉသဵင်ႈသဵင်ႈဢႃႈ။ ၵူၺ်းၵႃႈ ထိုင်တီႈမိုၼ်းတႃမႃး ဢမ်ႇမီးသင်တႄႉ ႁၢႆလၢႆမူတ်း မိူၼ်ၼင်ႇၵူၼ်းၼွၼ်းၾၼ်ၵူၺ်းၼင်ႇၵဝ်ႇ။ ၵူၼ်းၼွၼ်းလပ်းၼႆႉၵေႃႈ ပေႃးၼွၼ်းလပ်းလႄႈ ဢသင်မိူၼ်တႄႉ မီးတႄႉ ၵူႈၸိူဝ်ႉၵူႈလွင်ႈ။ ပေႃးၼွၼ်းၾၼ်လီၼႃႇ ပေႃးၼွၼ်းၾၼ်လီတႄႉ မၼ်းၶႂ်ႈမိူင်းလႅင်းဝႆးဝႆးဢႃႈ။ ၼွၼ်းၵႂႃႇၵမ်းလႂ်ၵေႃႈ ၾၼ်လီ ၼွၼ်းလပ်းလီ မၼ်းၶႂ်ႈမိူင်းလႅင်းဝႆးဝႆးဢႃႈ။ ဝေလႃးပေႃးမၼ်းၼွၼ်းၾၼ်လီၼႆႉ ၶႂ်ႈမိူင်းလႅင်းငၢႆႈငၢႆႈ ၶႂ်ႈၾၼ်လီၸိူင်ႉၼႆၵႂႃႇ တေႃႇထိုင်ပေႃးဢိမ်ႇဢႃႈ။ ၵူၺ်းမၼ်းသမ်ႉပဵၼ်ဢႃႈ မဵဝ်းဢၼ်ႁဝ်းၸိူၵ်ႈၼႆႉ မၼ်း ပေႃးမၼ်းယူႇၸွမ်းမၼ်း မၼ်းသမ်ႉဢသင်ဝႆးၼႃႇ။ ပဵၼ်ၸိူင်ႉၼၼ်။ ၵေႃႈၼႆႉ မၼ်းႁၼ်ယူႇ မၼ်းဝူၼ်ႉ ဝူၼ်ႉယူႇ ဢမ်ႇႁၼ်ၼၼ်ႉ မိူၼ်ၼင်ႇၵူၼ်းသင်ၼႆႉ မိူၼ်ၵူၼ်းတႃမွတ်ႇဝႃႈ။ ႁဝ်းၼင်ႈလပ်းတႃႁႃယူႇ မိူဝ်ႈလဵဝ်ၼႆႉ ဢီႈသင်ၵေႃႈဢမ်ႇႁၼ် ဝူၼ်ႉၵေႃႈဢမ်ႇဝူၼ်ႉ ၼင်ႈတဵတ်ႈတဵတ်ႈ ယဵၼ်ယဵၼ်သီႇသီႇဝႆႉ မၼ်းလီႁႃႉ မၼ်းဢမ်ႇလီဝႃႈၼၼ်ႉ မိူၼ်ၵူၼ်းတႃမွတ်ႇဝႃႈ ၵူၼ်းၼိမ်ၼႃႇၵေႃႈဢမ်ႇလီဝႃႈ ဢမ်ႇႁၼ်သင်ၵေႃႈဢမ်ႇလီဝႃႈ ႁၼ်ယူႇၵေႃႈဢမ်ႇဝူၼ်ႉၵေႃႈဢမ်ႇလီဝႃႈ ဝူၼ်ႉယူႇဢမ်ႇႁၼ်ၵေႃႈသမ်ႉဢမ်ႇလီဝႃႈ မိူၼ်ၵူၼ်းတႃမွတ်ႇၵႄႈၼင်ႇၵဝ်ႇဢႃႈ။ ၵေႃႈၼႆ တီႈမၼ်းၽူင်ႉၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉလူးၼႆ ပဵၼ်သင်ၼႆ ၵွပ်ႈပိူဝ်ႈသင်ၼႆ ပဵၼ်ၸိူင်ႉၼႆ ႁဵတ်းသင်လႄႈ ဢမ်ႇၵုမ်းထိင်းၸိတ်ႉသင်လႆႈလႃႇ။ မၼ်းဢမ်ႇၸႂ်ႈၸႂ်ႁဝ်း ပေႃးမၼ်းပဵၼ်ၸႂ်ႁဝ်းတႄႉၵေႃႈ လူဝ်ႇထိင်းလႆႈ။ ယွၼ်ႉၼၼ်လႄႈ မၼ်းဢမ်ႇၸႂ်ႈၸႂ်ႁဝ်း ဢီႈသင်တီႈမၼ်းမိူၼ်ၸႂ်ၼႆႉ ၸွင်ႇမၼ်းမီး။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းထၢင်ႇဝႆႉ ဢၼ်ႁဝ်းၶႂ်ႈမိူၼ်ၸႂ်ႁဝ်းၼႆႉ ၸွင်ႇမၼ်းပဵၼ်လႆႈ။ လုၵ်ႈႁဝ်း လၢင်းႁဝ်း ႁေႃႁဝ်း ႁိူၼ်းႁဝ်း ၽူဝ်ႁဝ်း မေးႁဝ်း ပီႈႁဝ်း ၼွင်ႉႁဝ်း ၸိူဝ်ႉႁဝ်း ၶိူဝ်းႁဝ်း ၸိူဝ်းၼၼ်ႉ တူဝ်ႁဝ်းၸိူဝ်းၼႆႉ ၸွင်ႇမၼ်းမိူၼ်ၸႂ်ႁဝ်းၼႆႉ ဢမ်ႇမိူၼ်ၼႆႉ။ ယွၼ်ႉဝႃႈမၼ်းဢမ်ႇမိူၼ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉၼၼ်ႉ ၸႂ်ၼၼ်ႉ ဢမ်ႇၸႂ်ႈ။ ပေႃးမၼ်းဢမ်ႇၸႂ်ႈ ႁႂ်ႈပဵၼ်သင်ၼႃႇ ပဵၼ်ဢၼတ်ႉတ။ ဝိၺၢၼၼၶၼ်ႇထႃႇ ဢၼတ်ႉတႃႇ ဢမ်ႇဢုပ်ႉပိူင်ႇလႆႈ ၸႂ်ၼႆႉ။ ပေႃးႁူႉၸိူင်ႉၼႆၼႆၵေႃႈ ပေႃးႁဝ်းတေႁဵတ်းၵၢၼ်တၢင်းလီ ပေႃးႁဝ်းတေႁဵတ်းၵၢၼ်တြႃးၼႆၵေႃႈ ႁဝ်းၵေႃႈဢမ်ႇၵူဝ် ၸိူဝ်းႁဵတ်းၵၢၼ်လီလူး တၢႆၵေႃႈပွႆႇမၼ်းၼႃႇ။ ပေႃးႁဵတ်းၵၢၼ်လီလႄႈ တၢႆၵေႃႈတိူင်းမၼ်းၼႃႇ။ မၼ်းဢမ်ႇၵူဝ်တၢႆ ၶွင်မၼ်း ဢမ်ႇၸႂ်ႈၶွင်မၼ်းၼေႃႈ။ ပေႃးတေႁဵတ်းလွင်ႈတၢင်းဢမ်ႇလီလႄႈ လီၵူဝ်တၢႆၼင်ႇၵဝ်ႇ။ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်ယူႇၼႆႉ သမ်ႉၵႂႃႇႁဵတ်းၵၢၼ်တုၸရိူၵ်ႈ ၵၢၼ်မိူၵ်ႈၵၢၼ်လိူင်ႇၼႆတႄႉၵေႃႈ လီသေလၢႆယူႇ။ ထုၵ်ႇလီၵူဝ် ထုၵ်ႇလီၵၢၼ်ႉ ထုၵ်ႇလီၶၢၼ်ႉ ထုၵ်ႇလီလိုမ်း ထုၵ်ႇလီဢၢႆၼင်ႇၵဝ်ႇ။ ပေႃးႁဵတ်းလွင်ႈတၢင်းမိူၵ်ႈတုၸရိူၵ်ႈ လွင်ႈဢၼ်ဢမ်ႇလီဢမ်ႇငၢမ်းၼၼ်ႉ ပေႃးတေႁဵတ်းလွင်ႈတၢင်းလီ တၢင်းထွတ်ႈတၢင်းမျၢတ်ႈၼၼ်ႉ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆဝႃႈ။ ပေႃးႁဵတ်းလွင်ႈတၢင်းလီၼႆႉ လူဝ်ႇႁတ်းႁတ်းဝႃႈ ယႃႇပေၵူဝ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၸိုင် မၼ်းၵေႃႈတေႁတ်းၸုၼ်ႉမႃး ၸႂ်ၼၼ်ႉ။ ဢၼ်မၼ်းႁတ်းၸုၼ်ႉၼႆႉ ၵွပ်ႈပိူဝ်ႈမၼ်းထၢင်ႇဝႃႈပဵၼ်ၸႂ်မၼ်းယူႇတိၵ်းတိၵ်းၼၼ်ႉၼႃႇ၊ ပဵၼ်ၸႂ်ၵဝ်တိၵ်းတိၵ်းၼၼ်ႉၼႃႇ။ ပေႃးႁူႉဝႃႈမၼ်းဢမ်ႇၸႂ်ႈတႄႉၼႆၵေႃႈ မၼ်းၵေႃႈတေႁတ်းၸုၼ်ႉမႃးၽွင်ႈ။ တႃႇမၼ်းႁတ်းၸုၼ်ႉလႃးလႃးၵေႃႈ မၼ်းၵေႃႈတေႁတ်းၸုၼ်ႉမႃးၽွင်ႈဢိတ်းဢိတ်း။ ဢၼ်မၼ်းႁတ်းၸုၼ်ႉဢိတ်းဢိတ်းၵေႃႈ တေႁတ်းၸုၼ်ႉမႃးၼမ်ၼမ်။ ဢၼ်မၼ်းႁတ်းၸုၼ်ႉၽႃႈဝၢင်းလႆႈၼမ်ၼမ်ၼႆၵေႃႈ တေႁတ်းၸုၼ်ႉမႃးလႆႈတႄႉတႄႉ။ ဢၼ်လွင်ႈဢၼ်ႁဝ်းပွင်ႇ လွင်ႈတီႈဢၼ်မၼ်းဢမ်ႇၸႂ်ႈၶွင်ႁဝ်းၼႆႉ ၼမ်ႉတွၼ်းၽွၼ်းလီမၼ်းၼႆႉ ပေႃးႁၼ်ဢၼတ်ႉတၼႆႉ မၼ်းၵတ်းယဵၼ်ၼႃႇ။ ဢၼ်ႁဵတ်းႁႂ်ႈႁဝ်းတုၵ်ႉၶ ႁဵတ်းႁႂ်ႈႁဝ်းလိူတ်ႇႁဝ်းမႆႈၼႆႉၵေႃႈ ပိူဝ်ႈဢတ်ႉတ မႃႇၼ လေႃးၽ သုမ်ၾႆးႁဝ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဢမ်ႇမီးမိူဝ်ႈၵိုတ်းမိူဝ်ႈလိူဝ်။ ပေႃးယဵၼ်မႃးထွၵ်ႇသႂ်ႇလုၵ်ႉၶိုၼ်ႈ ပေႃးယဵၼ်မႃးထွၵ်ႇသႂ်ႇလုၵ်ႉၶိုၼ်ႈ ယူႇတိၵ်းတိၵ်းၼၼ်ႉၼႃႇ။ မၼ်းတေၵႂႃႇသုတ်းတီႈသဵင်ႈမိူဝ်ႈလႂ်လႃႇ။ သူၼ်းၾႆးမၼ်းယူႇတိၵ်းတိၵ်းၼႃႇ ၾႆးၵိလေႇသႃႇၼႆႉ ၾႆးမုၵ်ႉလူင် 10 ၵွင်ၼႆႉ သူၼ်းယူႇတိၵ်းတိၵ်းလူး မၼ်းတေၵႂႃႇဝွတ်ႇမိူဝ်ႈလႂ် မၼ်းတေယဵၼ်မိူဝ်ႈလႂ်လႃႇ။ မၼ်းပဵၼ်ဢၼ်တုၵ်ႉဢၼ်ႁွၼ်ႉဢၼ်မႆႈဢၼ်လိူတ်ႇယူႇ ၵူႈၶိင်ႇၵူႈၶၢဝ်းယၢမ်းၵူၺ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းသမ်ႉသူၼ်းၾႆးသိုဝ်ႈၼႆႉ တႃႇတေၽဝ်ၵိလေႇသႃႇ ၼင်ႇႁိုဝ်ၵိလေႇသႃႇၼႆႉ မၼ်းတေတူၵ်း တေလႆႈဢဝ်သင်သူၼ်းမၼ်းၼႆႉ တေဢဝ်ထၢတ်ႈလိၼ်ၼမ်ႉလူမ်းၾႆးသူၼ်းမၼ်းၼႃႇ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ တေဢဝ်ၼႆႉသူၼ်းမၼ်းၼႃႇ တေလႆႈဢဝ်ၼႆႉၽဝ်မၼ်းၼႃႇ မၼ်းၸင်ႇတေၵွႆပႅတ်ႈလႆႈဢႃႈ။ ပေႃးဢမ်ႇဢဝ်ၼႆႉၽဝ်မၼ်းၼႆၼႆႉ မၼ်းၵွႆလႆႈၼၼ်ႉ။ ဢၼ်ၼႆႉႁဝ်းဝႃႈလွင်ႈၸႂ် လွင်ႈဝေႇတၼႃႇၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ၸႃႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼမ် ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းလိူဝ်မၼ်းလႆႈ။ ပိုင်ႈတႄႉဢမ်ႇလႆႈ ဢၼ်ပျေႃႇမူၼ်ႈသိူဝ်းၼၼ်ႉ၊ ပၢႆႈတႄႉဢမ်ႇပူၼ်ႉ ဢၼ်တုၵ်ႉၶၼၼ်ႉ။ ၶႂ်ႈပၢႆႈၸိူဝ်ႉပၢႆႈ ၶႂ်ႈပၢႆႈၵႂႃႇမိူင်းလႂ် ၸွၵ်းလႂ်ၸဵင်ႇလႂ်ၵေႃႈယဝ်ႉ ဢမ်ႇပူၼ်ႉတုၵ်ႉၶၼႆႉ။ မိူၼ်ငဝ်းလႅၼ်ႈလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ၶႂ်ႈပၢႆႈၸိူဝ်ႉပၢႆႈၵေႃႈ ဢမ်ႇပူၼ်ႉ။ ပေႃးမိူဝ်ႈဢမ်ႇပူၼ်ႉ သမ်ႉတေလႆႈႁဵတ်းၸိူဝ်ႉမၼ်းလႃႇၼႆ တေလႆႈႁဵၼ်းႁူႉလႆႈယူႇၸွမ်းမၼ်း တေလႆႈပူၼ်ႉမၼ်းလႆႈ။ ၵူၼ်းႁဝ်းၼႆႉ မၼ်းယွမ်းႁပ်ႉၼၼ်ႉၼႃႇ တုၵ်ႉၶၼၼ်ႉ လွင်ႈယၢပ်ႇလွင်ႈၽိုတ်ႇ လွင်ႈတုၵ်ႉၶၶၢၼ်ၸႂ်ၼႆႉ ဢမ်ႇၶႂ်ႈယွမ်းႁပ်ႉ။ ၵူၺ်းၵႃႈ ဢမ်ႇၶႂ်ႈယွမ်းႁပ်ႉသေတႃႉၼႆၵေႃႈ မၼ်းသမ်ႉပဵၼ်ငဝ်းလႅၼ်ႈၸွမ်းၵူၼ်းႁဝ်းတိၵ်းတိၵ်း။ လႅၼ်ႈၵိူဝ်ၵေႃႈ သမ်ႉၸမ်ၶႃႈၼၼ်ႉ ဢမ်ႇၸႂ်ႈဝႃႈမၼ်းၵႆ။ မၼ်းပဵၼ်ၸိူင်ႉၼၼ်ပႅတ်ႈ။ ပေႃးႁူႉလွင်ႈတၢင်းသၽႃႇဝတြႃးယဝ်ႉၼႆၸိုင် ႁဝ်းဢမ်ႇၵူဝ်မၼ်းၼႃႇ တုၵ်ႉၶၼႆႉ မၼ်းမိူၼ်ယၢမ်း ဢၼ်ပိူၼ်ႈၸီႉလွၵ်ႇၾႆး ၶိုၼ်ႈၼိူဝ်တွင်ႉၾႃႉၼၼ်ႉ ပေႃးယၢမ်းမၼ်းသုတ်းၵေႃႈ သဵင်ႈၼင်ႇၵဝ်ႇ။ မိူၼ်ႁိူဝ်းမိၼ်ၼႃႇ ပေႃးၶိုၼ်ႈယဝ်ႉၵေႃႈ လူင်းၼင်ႇၵဝ်ႇ။ မိူၼ်တႃဝၼ်းၼႃႇ ပေႃးတဵင်ႈယဝ်ႉၵေႃႈ တူၵ်းၼင်ႇၵဝ်ႇ။ မၼ်းမီးၼႃႇ ယၢင်ႇၽွင်ႈဢႃႈ တီႈမၼ်းမၼ်ႈၵေႃႈမီး ၼႆႉ ပေႃးႁဝ်းၽိုၵ်းၵႆႉ ၽိုၵ်းၵႆႉ တူၺ်းၸဵပ်း တူၺ်းတုၵ်ႉၶ တိၵ်းတိၵ်း ပေႃးတူၺ်းၵႂႃႇတူၺ်းမႃးၵေႃႈ ၸဵပ်းမၼ်းၵေႃႈ ၵွႆႈႁၢႆၵႂႃႇ တုၵ်ႉၶၵေႃႈ ၵွႆႈႁၢႆၵႂႃႇ။ ပေႃးႁဝ်းႁၼ်ၸိူင်ႉၼႆတႄႉၼႆၵေႃႈ ပေႃးႁဝ်းႁၼ်တုၵ်ႉၶ ၸဵပ်းႁၢႆၼႆၵေႃႈ မၼ်းတေၽႃႈဝၢင်းပႅတ်ႈ သၵ်ႉၵႃႇယတိတ်ႉထိ။ ပေႃးႁၼ်ဢၼိၸ်ႉၸၼႆၵေႃႈ မၼ်းတေၽႃႈဝၢင်းပႅတ်ႈ မိတ်ႉသႃႇတိတ်ႉထိ။ ပေႃးႁၼ်ဢၼတ်ႉတၼႆၵေႃႈ မၼ်းတေတတ်းပႅတ်ႈဢတ်ႉတ။ မၼ်းပဵၼ်ၸိူင်ႉၼၼ် ၼႂ်းၵၢၼ်ဢၼ်ႁဝ်းထုၵ်ႇလီဝူၼ်ႉႁၼ် တီႈပိုင်ႈဢိင်ဢၼ်လႂ်လႆႈတႄႉ ႁဝ်းပၢႆႈမၼ်းၵေႃႈ ဢမ်ႇပူၼ်ႉၼႃႇ၊ ၽိုၼ်ႉၵႂႃႇၽိုၼ်ႉမႃး ၼိုင်ၵႂႃႇၼိုင်မႃးၵေႃႈ ယင်းၸဵပ်း ယင်းၵူၼ်ႉ ယင်းၶိုၼ်ယူႇတိၵ်းတိၵ်းၼႃႇ ဢမ်ႇၸႂ်ႈႁၢႆၼေႃႈ။ ၵွပ်ႈပိူဝ်ႈၼၼ် မၼ်းၸဵပ်းၵူၼ်ႉၶိုၼ်ၸိူဝ်ႉၵေႃႈယဝ်ႉ ႁဝ်းလူဝ်ႇႁူႉတီႈဢၼ်ၸႂ် ၸႂ်ႁူႉၼၼ်ႉ ၸဵပ်းၵေႃႈပဵၼ်လွင်ႈၸဵပ်း၊ ပေႃးမၼ်းၸဵပ်းမႃးတီႈဢၼ်ၸႂ်ႁူႉၼႆၵေႃႈ ႁဝ်းလူဝ်ႇယွမ်းႁပ်ႉ။ ဢၼ်ယွမ်းႁပ်ႉၼၼ်ႉ ပဵၼ်ၸႂ်ဝေႇတၼႃႇ။ ဢမ်ႇၸႂ်ႈလူဝ်ႇၵႂႃႇတူၺ်းတီႈဢၼ်မၼ်းၸဵပ်း၊ ပေႃးၵႂႃႇတူၺ်းမၼ်းၸဵပ်း မၼ်းၶၢမ်ႇလႆႈ။ ၸဵပ်းဢဝ်ၸဵပ်းဢဝ်တိၵ်းတိၵ်းဢေႃႈ။ မိူၼ်ႁဝ်း ၵႂႃႇၸွမ်းမၢၵ်ႇလေႃႉၼႃႇ ၵိင်ႈၸွမ်းလေႃႉတိၵ်းတိၵ်းဢေႃႈ။ ၸဝ်ႈတေတိုတ်ႉၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ မၼ်းၵိင်ႈၸွမ်းလေႃႉမၼ်းၵႅၼ်ႇၼႃႇ။ တေလႆႈဝႆႉမိူၼ်ၵူၼ်းႁေႃႈမၼ်းၼႃႇ ၸင်ႇတေၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ် ၼႂ်းဢၼ်ႁဝ်း မႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ထိုင်တီႈၶမ်ႈၶိုၼ်း ဝၼ်း ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းထူၼ်ႈ 10 ၼႆႉ သမ်ႉၶိုၼ်းဝူၼ်ႉၶုၵ်းၸႂ်လႆႈ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈ တေလႆႈဢဝ်ဝႃႇလႆႈယူႇ 45 ဝႃႇလုမ်းလုမ်း ၶဝ်ႈမႃးတီႈ ပွၵ်ႈဢၼ်ႁေႃးတြႃးၵမ်းလိုၼ်းသုတ်း မၼ်းၸဝ်ႈႁေႃးတြႃးဢၼ်လႂ်ၼႆႉ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉၼႆႉ မၼ်းၸဝ်ႈၵေႃႈၸုၼ်ႉ ၶၼ်ႇထႃႇ ဢဝ်ပရိၼိပ်ႉပၢၼ်ႇ တေဢဝ်ပရိၼိပ်ႉပၢၼ်ႇဢႃႉ ၼႂ်းမိူဝ်ႈလိူၼ် 6 မူၼ်း ပေႃးဝႃႈမၼ်းၸဝ်ႈၸုၼ်ႉယဝ်ႉၼႆၵေႃႈ ၵွပ်ႈပိူဝ်ႈၶုၼ်သူင် မႃႇၼၢတ်ႈၼၼ်ႉ မၼ်းၼိမၼ်ႇတရႃႉလႄႈ မၼ်းၸဝ်ႈၵေႃႈႁပ်ႉလွင်ႈတၢင်းၼိမၼ်ႇတရႃႉၵေႃႈ ပူင်သင်ႇၶႃႇရ ၼႂ်းၶၢဝ်းတၢင်းတင်း 3 လိူၼ်ၼႆႉၵေႃႈ တေဢဝ်ပရိၼိပ်ႉပၢၼ်ႇ။ ပေႃးဝႃႈၸိူင်ႉၼၼ်ၼေႃႈ ၽႅၼ်ႇလိၼ်မိူင်းပေႃးသၼ်ႇၼၼ်ႉၼႃႇ။ ၸင်ႇဝႃႈလွင်ႈတၢင်းဢၼ်တီႈၽႅၼ်ႇလိၼ်မိူင်းသၼ်ႇၼႆႉ ၼိုင်ႈ ထၢတ်ႈလိၼ်ၼမ်ႉလူမ်းၾႆးဢမ်ႇမၢၼ်ႇ၊ သွင်မႃးၼႆႉ ၽူႈမီးၽုင်တၶူဝ်း ၽၢၼ်ႇသၢင်ႈႁဵတ်းပဵၼ်ၼၼ်ႉၼႃႇ။ ၵမ်းၼႆႉသၢမ်မႃး ၼေႃႇၽြႃးပဵၼ်ၸဝ်ႈတေၵိူတ်ႇ၊ သီႇမႃး မိူဝ်ႈၽြႃးပဵၼ်ၸဝ်ႈ တေလႆႈတြတ်ႉသရုပဵၼ်သမ္မႃႇသမ္ပုတ်ႉထၼၼ်ႉၼႃႇ။ ႁႃႈမႃးၼႆႉ မိူဝ်ႈၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇၼၼ်ႉၼႃႇ။ ႁူၵ်းမႃးၼႆႉ မိူဝ်ႈၽြႃးပဵၼ်ၸဝ်ႈ တေပူင်သင်ႇၶႃႇရၵေႃႈ ၽႅၼ်ႇလိၼ်သၼ်ႇ၊ မိူဝ်ႈၽြႃးပဵၼ်ၸဝ်ႈဢဝ်ပရိၼိပ်ႉပၢၼ်ႇၼႆႉၵေႃႈ ၽႅၼ်ႇလိၼ်မိူင်းသၼ်ႇ။ ယွၼ်ႉပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼၼ်ယဝ်ႉ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ ယၢမ်ႈၼိမၼ်ႇတရႃႉဝႆႉယူႇ လၢႆပွၵ်ႈယူႇ။ ၵမ်းၼႆႉ ထိုင်တီႈပွၵ်ႈၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၵေႃႈၸႂ်ဢမ်ႇလီ ၵွပ်ႈပိူဝ်ႈၽြႃးပဵၼ်ၸဝ်ႈတေဢဝ်ၼိပ်ႉပၢၼ်ႇယဝ်ႉၼႆလႄႈ မၼ်းၵေႃႈပဵၼ်ၸႂ်ဢၼ်ၶီၸႂ် ၵဝ်ႇသဝ်ႈဝဝ်းမွင် မၼ်းၵေႃႈဢမ်ႇပေႃးၶဝ်ႈဢူၵ်းၶဝ်ႈၸႂ်ၶိုၼ်းၼၼ်ႉၼႃႇ။ ပေႃးဝႃႈ ၼိမၼ်ႇတရႃႉၽြႃးပဵၼ်ၸဝ်ႈ ပဵၼ်လၢႆပွၵ်ႈလၢႆၵမ်းသွင်ပွၵ်ႈၵေႃႈ ၽြႃးပဵၼ်ၸဝ်ႈၵေႃႈဢမ်ႇႁပ်ႉၶၢမ်ႇၼႆလႄႈ ၽြႃးပဵၼ်ၸဝ်ႈၵေႃႈသမ်ႉပိုတ်ႇငိူၼ်ႈမၼ်းၼႄထႅင်ႈဝႃႈ သင်ဝႃႈမိူၼ်ၼင်ႇၵဝ်ၼႆႉ သင်ဝႃႈ ၶဝ်ႈၼႂ်းဢိတ်ႉထိပၢတ်ႈ ဢိတ်ႉထိပၢတ်ႈသီႇၼၼ်ႉ သင်ဝႃႈၶႂ်ႈယူႇလႆႈ 1 ၵၢပ်ႈၼႆၵေႃႈ ယင်းယူႇလႆႈၼႆ။ မၼ်းၸဝ်ႈၵေႃႈသမ်ႉၵႆႉႁေႃးတိၵ်းတိၵ်းၼၼ်ႉ ဢၼ်ၼၼ်ႉ ၸဝ်ႈဢႃႇၼၼ်ႇတႃႇၼႆႉၵေႃႈ သမ်ႉဢမ်ႇၶဝ်ႈၸႂ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၶုၼ်သူင်မႃႇၼၢတ်ႈၼၼ်ႉ မႃးဝၢင်းတႃ ဝၢင်းႁႄႉႁပ်ႉတပ်ႉဝႆႉ ဢႃႇၼၼ်ႇတႃႇ ၵွပ်ႈပိူဝ်ႈဢႃႇၼၼ်ႇတႃႇၵေႃႈ မီးလွင်ႈတၢင်းၶီၸႂ်မွင်ၸႂ်ဝႆႉ ၵွပ်ႈပိူဝ်ႈၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈသႃႇရိပုတ်ႉတရႃႇၶဝ်ၼႆႉၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇသဵင်ႈသဵင်ႈဢႃႉ။ ၵွပ်ႈပိူဝ်ႈၼၼ်ၼႆလႄႈ သမ်ႉၽြႃးပဵၼ်ၸဝ်ႈ သမ်ႉတေဢဝ်ပရိၼိပ်ႉပၢၼ်ႇထႅင်ႈၼႆၵေႃႈ မၼ်းၵေႃႈပဵၼ်ၸႂ်ဢၼ်ဢမ်ႇၸူမ်းသိူဝ်း ပဵၼ်ၸႂ်ဢၼ်ၶီၸႂ်မွင်ၸႂ်လႄႈ ယွၼ်ႉပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေ ပေႃးထိုင်ၼၼ်ႉမႃးၼႆ ပေႃးဝႃႈၵမ်းငိူၼ်ႈၼၼ်ႉမႃးၼႆ ႁွတ်ႈထိုင်ၶုၼ်သူင်ပုၼ်ႉၼႃႇ ၶုၼ်သူင်မႃႇၼၢတ်ႈ ဢၼ်ယူႇၼႂ်းမိူင်းၸၼ်ႉၽီ ၸၼ်ႉထူၼ်ႈႁူၵ်းၼၼ်ႉ ပရိၼိမိတသဝသဝတီႇၼၼ်ႉ မၼ်းၽႄႈဝႆႉသွင်မိူင်းဢႃႉ။ မိူင်းၼိုင်ႈၼႆႉ ၶိုင်ႈၼိုင်ႈၼႆႉ ပဵၼ်ၶုၼ်သူင်မႃႇၼၢတ်ႈယူႇ၊ ၶိုင်ႈၼိုင်ႈသမ်ႉ ပဵၼ်ၶုၼ်ၽီယူႇ။ ၶုၼ်ၽီပရိၼိမိတသဝတီႇ ယဝ်ႉၵေႃႈ ထႅင်ႈၶိုင်ႈၼိုင်ႈၼႆႉ ပဵၼ်ၶုၼ်သူင်မႃႇၼၢတ်ႈၼၼ်ႉယူႇဝႆႉ။ ပေႃးဝႃႈ ၶုၼ်သူင်မႃႇၼၢတ်ႈႁူႉယဝ်ႉၼႆၵေႃႈ မၼ်းၸင်ႇလႆႈလူင်းမႃးၼိမၼ်ႇတရႃႉ ၽြႃးပဵၼ်ၸဝ်ႈ။ ဢေႃႈ မိူဝ်ႈလဵဝ်ၼႆႉ သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၵေႃႈ မၼ်ႈၵႅၼ်ႇယဝ်ႉ။ ဢုပႃႇသၵ ဢုပႃႇသိၵႃႇၼႆႉၵေႃႈ တဵမ်ထူၼ်ႈဢႃႈ၊ ၽိၵ်ႉၶု ၽိၵ်ႉၶုၼီႇၼႆႉၵေႃႈ တဵမ်ထူၼ်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆႉ ၶႃႈတေမႃးပၢင်း ၽြႃးပဵၼ်ၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈႁပ်ႉဢဝ်ၵႂၢမ်းၼိမၼ်ႇတရႃႉ ဢဝ်ပရိၼိပ်ႉပၢၼ်ႇ။ ပေႃးပဵၼ်ၼၼ်ၵေႃႈ ပေႃးလႆႈႁပ်ႉပူင်သင်ႇၶႃႇရႃႉၵေႃႈ ၼႂ်းၶၢဝ်းတၢင်း 3 လိူၼ်ၼႆႉ တေဢဝ်ၼိပ်ႉပၢၼ်ႇယဝ်ႉၼႆၵေႃႈ ၽႅၼ်ႇလိၼ်မိူင်းပေႃးသၼ်ႇၼၼ်ႉၼႃႇ။ ၵေႃႈၼႆ ၸဝ်ႈဢႃႇၼၼ်ႇတႃႇ တူၵ်းၸႂ်ဢႃႈ ႁဵတ်းသင်ဢၼ်ၼႆႉ လႅၵ်ႈလၢႆႈဝႆႉ မိူဝ်ႈၼႆႉၼႆႉ ၽႅၼ်ႇလိၼ်ၵေႃႈ ပေႃးသၼ်ႇၵႂႃႇသဵင်ႈသဵင်ႈ၊ ၽႃႉပေႃးမိုတ်ႈၵႂႃႇသဵင်ႈသဵင်ႈ၊ မၼ်းမီးသင်ဢေႃႈၼႆ ၵမ်းပေႃးလူမ်းၵေႃႈပတ်ႉၵႂႃႇ လူမ်းယႂ်ႇလူမ်းလူင်၊ ၵမ်းပေႃးတဵတ်ႇယဵၼ် ၽႅၼ်ႇလိၼ်ၵိုတ်းပႅတ်ႈယဝ်ႉၼႆၵေႃႈ ၵႂႃႇဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ဝႃႈလွင်ႈတၢင်းမၼ်း ၵဝ်တေဢဝ်ပရိၼိပ်ႉပၢၼ်ႇ ၼႂ်းၶၢဝ်းတၢင်း 3 လိူၼ်။ ၵွပ်ႈပိူဝ်ႈ ၶုၼ်သူင်မႃႇၼၢတ်ႈ မႃးၼိမၼ်ႇတရႃႉဝႆႉ။ ဢမ်ႇလႆႈၶႃႈ ၶႃႈပေႉႁဝ်းတေၼိမၼ်ႇတရႃႉ ႁႂ်ႈၽြႃးပဵၼ်ၸဝ်ႈႁဝ်း ယူႇၵႂႃႇ ၸူဝ်ႈၼိုင်ႈၵပ်ႈ။ ၼိုင်ႈၵပ်ႈၼႆႉ ပွင်ႇဝႃႈ ဢသၢၵ်ႈၵူၼ်း မိူဝ်ႈၶၢဝ်းယၢမ်းၼၼ်ႉၼႆႉ 120 ဢမ်ႇၸႂ်ႈဝႃႈ ယူႇၵႂႃႇပဵၼ်ဢၼ်ဢဝ်သင်ႇၶႄႇ မၼ်းဢမ်ႇၸႂ်ႈၼႃႇၵေႃႈ ၵပ်ႈလႂ်ၵပ်ႈၼၼ်ႉၼႃႇ ၵပ်ႈ 120 ဝႃႈ ၵပ်ႈဢသၢၵ်ႈ 1000 ဝႃႈ ၵပ်ႈဢသၢၵ်ႈ 11000 ဝႃႈ 20000 ၸိူဝ်းၼႆႉမီးလူး။ ၵပ်ႈၼၼ်ႉၼႆႉ ပဵၼ်ၵပ်ႈဢသၢၵ်ႈၵူၼ်းႁဝ်းၼႆႉ မီးယူႇ 120 ဝႃႈ။ သင်ဝႃႈ ၽြႃးပဵၼ်ၸဝ်ႈ ၸဝ်ႈဢႃႇၼၼ်ႇတႃႇ ႁပ်ႉဢဝ်ၼိမၼ်ႇတရႃႉၵေႃႈ တေယူႇလႆႈထိုင် 120။ တီႈတႄႉ မၼ်းဢမ်ႇၸႂ်ႈၼင်ႇၵဝ်ႇ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ လႆႈပျႃႇတဵၵ်းဝႆႉ တီႈၽြႃးပဵၼ်ၸဝ်ႈ တီႇပင်ႇၵရႃႉယဝ်ႉၼႃႇ။ ၽြႃးပဵၼ်ၸဝ်ႈ 27 သုတ်ႇၼႆႉ ပျႃႇတဵၵ်းဝႆႉမူတ်းယဝ်ႉၼႃႇ ဝႃႈၽြႃးပဵၼ်ၸဝ်ႈႁဝ်းၼႆႉ တေလႆႈ သပ်ႉပၺုတၺၢၼ်ႇ မိူဝ်ႈဢသၢၵ်ႈ 35၊ တေၶဝ်ႈသူၼ်မႁႃႇၶမ်းၵႂႃႇ မိူဝ်ႈဢသၢၵ်ႈ 80 ဝႃႇ ၸဝ်ႈလႆႈယူႇ 45 ဝႃႇ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉယဝ်ႉၼႆ မၼ်းဢမ်ႇၸၢင်ႈမီးၽႂ် တေၵႂႃႇယႃႉလႆႈ။ မၼ်းပဵၼ်ၵႂၢမ်းဢထၵထႃႇ ပိူၼ်ႈဝႃႈဝႆႉ။ ၵွပ်ႈပိူဝ်ႈ ၸဝ်ႈဢႃႇၼၼ်ႇတႃႇ မၼ်းဢမ်ႇၸႂ်ႈၼင်ႇၵဝ်ႇ၊ မၼ်းဢမ်ႇပဵၼ်လႆႈၼင်ႇၵဝ်ႇ ၸိူင်ႉၼၼ်တႄႉ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းတၢင်းထႅင်ႈ 3 လိူၼ်ၵေႃႈ ပႆမႃး တေၵႂႃႇပရိၼိပ်ႉပၢၼ်ႇၵေႃႈ တေၵႂႃႇဢဝ်ဝၢၼ်ႈၼႂ်းမိူင်းၵေႃႈ ဢမ်ႇၸႂ်ႈ၊ ၵႂႃႇဢဝ်တီႈၼႂ်းသူၼ် ၼႂ်းသူၼ် ၸိူဝ်းသူၼ်ပႃႇ ပႃႇတူၼ်ႈမႆႉလင်းၼၼ်ႉ မီးတူၼ်ႈမႆႉပဝ်း ဢၼ်ၶဝ်ဝႃႈ တူၼ်ႈမႆႉပဝ်း တူၼ်ႈမႆႉလင်း သွင်တူၼ်ႈ ၵႂႃႇယူႇ ၼွၼ်းသၶႅင်ႇတီႈၼၼ်ႈၼႆလႄႈ တႃႇတေဢဝ်ပရိၼိပ်ႉပၢၼ်ႇ။ ၵွပ်ႈပိူဝ်ႈသင်ၼႆ မၼ်းၸဝ်ႈသမ်ႉ ယိူင်းၸူးထိုင် သုၽထ တြႃးပိူၵ်ႈ။ ၵွပ်ႈပိူဝ်ႈ ထိုင်ၸဝ်ႈၵေႃးရၼ်ႇယၼၼ်ႉ ၶဝ်ယၢမ်ႈပဵၼ်ပီႈၼွင်ႉၵၼ်မႃး မိူဝ်ႈၸၢတ်ႈလင်ပၢၼ်ၵွၼ်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပူၼ်ႉမႃးၼၼ်ႉ လႆႈမီးလွင်ႈတၢင်းသူးတွင်းမုင်ႈမွင်း ဢထိထၢၼ်ႇဝႆႉဝႃႈ ၵေႃႉပီႈၸဝ်ႈၵေႃးရၼ်ႇယၼၼ်ႉ သမ်ႉယၢမ်ႈလူႇၶဝ်ႈႁူဝ်ဢူး တင်ႈတႄႇမိူဝ်ႈၶဝ်ႈတိုၵ်ႉပဵၼ်ၼမ်ႉၼူမ်းယူႇ ၶဝ်ႈဢူႈၸိူဝ်းၼႆႉ ၶဝ်ႈတိုၵ်ႉမႂ်ႇၸိူဝ်းၼႆႉ မၼ်းၵေႃႈဢဝ်ပႃ လႄႈမႃးလူႇပၼ်ၽြႃးပဵၼ်ၸဝ်ႈ လၢႆပွၵ်ႈလၢႆၵမ်း မိူဝ်ႈတေၼုမ်ႇ မိူဝ်ႈတေမီးၼူမ်းမႃးလႄႈသင် မိူဝ်ႈပဵၼ်ၶဝ်ႈဢူႈလႄႈသင် မိူဝ်ႈတိုၵ်ႉတေပၢတ်ႇမႂ်ႇမႂ်ႇလႄႈသင် မိူဝ်ႈတိုၵ်ႉတေၵွင်လႄႈသင် မိူဝ်ႈတိုၵ်ႉတေဢဝ်ဢွၵ်ႇၶဝ်ႈယေးလႄႈသင် မိူဝ်ႈတိုၵ်ႉတေဢဝ်ဢွၵ်ႇၵိၼ်ယေးလႄႈၵေႃႈ မၼ်းၵေႃႈ ပေႃးတေဢဝ်ဢွၵ်ႇမႃးၼႆၵေႃႈ ဢဝ်လူႇၽြႃးပဵၼ်ၸဝ်ႈဢွၼ်တၢင်း။ ပေႃးလူႇၽြႃးပဵၼ်ၸဝ်ႈၵေႃႈ တင်ႈသၸ်ႉၸႃႇဢထိထၢၼ်ႇဝႃႈ ဝၼ်းၼႃႈထႃႈပၢႆမႃး ၽြႃးပဵၼ်ၸဝ်ႈသူလႆႈသဵင်ႈဝႃႈ ႁႂ်ႈၶႃႈပဵၼ်ၼႆလႆႈ တြႃးဢွၼ်တၢင်းသုတ်းပိူၼ်ႈၼႆၼႃႇ ၼႆႉမီးၵႂၢမ်းဢထိထၢၼ်ႇဝႆႉၸိူင်ႉၼႆ။ ၵွပ်ႈပိူဝ်ႈသင်လႄႈ မီးဝႆႉၸိူင်ႉၼၼ် ၵွပ်ႈပိူဝ်ႈသမ်ႉလႆႈမီး ၽြႃးပဵၼ်ၸဝ်ႈလႆႈတၢင်ႇ ဢေႇထၵတႃႇပၼ် ၸဝ်ႈ တီႈဢၼ်လႆႈတြႃးဢွၼ်တၢင်းၼင်ႇၵဝ်ႇၼၼ်ႉ မၼ်းၵေႃႈလႆႈယိၼ်းၼႆၵေႃႈ မၼ်းၵေႃႈသမ်ႉၶႂ်ႈပဵၼ်မိူၼ်ၼင်ႇ ၸဝ်ႈရႁၢၼ်းတႃႇပႃးၼၼ်ႉလႄႈ မၼ်းၵေႃႈသမ်ႉႁဵတ်းလွင်ႈတၢင်း တႃႇတေပဵၼ်ႁႂ်ႈလႆႈၼၼ်ႉ။ ပေႃးပဵၼ်ၼၼ်မႃးၼႆႉ ၸင်ႇလႆႈပၢင်းၸဝ်ႈသင်ႇၶႃႇရႁၢၼ်းၶဝ် ဢၢၼ်ႇႁူဝ်သႅၼ်။ ပေႃးပဵၼ်ၼၼ်ၵေႃႈ မၼ်းၵေႃႈသူးတွင်းဢထိထၢၼ်ႇ။ ပေႃးမၼ်းသူးတွင်းဢထိထၢၼ်ႇၼႃႇ ၽြႃးပဵၼ်ၸဝ်ႈ ယၵ်ႉတူၺ်းၵွၼ်ႇ ၸႂ်ႈဝႃႈတေပၼ်ဢၼုမေႃးတၼႃႇတိူဝ်ႉ တေပဵၼ်လႆႈ ဢမ်ႇပဵၼ်လႆႈၼႆ။ ၵေႃႈၼႆ ပေႃးဝႃႈမၼ်းယၵ်ႉတူၺ်းၵေႃႈ ဢေႃႈ တေပဵၼ်လႆႈယူႇ ၽြႃးပဵၼ်ၸဝ်ႈသူတၢင်းၼႃႈတႄႉ ႁွင်ႉၸိုဝ်ႈဝႃႈ ၽြႃးပဵၼ်ၸဝ်ႈၵေႃးတမ။ မၼ်းတေလႆႈပဵၼ်ၸဝ်ႈၵေႃးရၼ်ႇယ တေလႆႈထူပ်းတြႃးဢွၼ်တၢင်းသုတ်းပိူၼ်ႈ ဝၢႆးသေထွမ်ႇတြႃးသဵတ်ႈၸႃႇယဝ်ႉၼႆၵေႃႈ တေလႆႈပဵၼ်ဢရိယႃႇ ဝၢႆးသေထွမ်ႇတြႃး ဢၼတ်ႉတလၵ်ႉၶၼသုတ်ႈယဝ်ႉၼႆၵေႃႈ တေပဵၼ်ရႁၢၼ်းတႃႇ။ ၽြႃးပဵၼ်ၸဝ်ႈၵေႃႈ ၼင်ႇဢၼ်ၵၢင်ၸႂ်သူးတွင်းမုင်ႈမွင်း ၶႂ်ႈပဵၼ်ၶႂ်ႈမီးၼႆႉ ႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇၵၢင်ဢူၵ်းၵၢင်ၸႂ်သူးတွင်းမုင်ႈမွင်း သေၵမ်းလူၺ်ႈတႃႉၼႆ။ ၽြႃးပဵၼ်ၸဝ်ႈ ဢၼုမေႃးတၼႃႇပၼ် ၵေႃႈသႃႇထုဢဝ် ၵေႃႈၸွင်ႇဝႃႈ မၼ်းလႆႈတြႃးဢွၼ်တၢင်းပိူၼ်ႈသုတ်းၼၼ်ႉၼႃႇ ၸဝ်ႈၵေႃးရၼ်ႇယၼၼ်ႉ။ ၵေႃႈၼႆ ၵေႃႉၼွင်ႉမၼ်းၼႆႉ မၼ်းၵေႃႈတိုၵ်းသူၼ်းယူႇသေႇသေႇဝႃႈ ၽြႃးပဵၼ်ၸဝ်ႈ မႂ်းငၢႆႈၵူၺ်း ၵႃႈၸူဝ်ႈတေပွင်ႇမႃးၼႆႉ ႁဵတ်းသင်ၼွင်ႉႁႃႉ ဢမ်ႇလူႇဢမ်ႇတၢၼ်းဝႃႈ ၵဝ်ၶႃႈတႄႉ ပေႃးမိူဝ်ႈလႂ် ဢဝ်သႂ်ႇၶဝ်ႈယေးလီလီ ၶႅမ်ႉၶႅမ်ႉၵွၼ်ႇ။ မိူဝ်ႈမၼ်းယင်းတိုၵ်ႉၼုမ်ႇတိုၵ်ႉသၢင်ဢီႈသင်ယူႇတႄႉ မၼ်းငၢႆႈငၢႆႈ ၶႃႈတႄႉ တြႃးတႄႉ ဝၢႆးလိုၼ်းသုတ်းမႃး ၶႃႈၵွႆႈဢဝ်ၵေႃႈလႆႈဢႃႈ ၼႆဝႃႈ။ ပီႈႁဝ်းဢဝ်ဢွၼ်တၢင်းႁႂ်ႈၵွၼ်ႇၼေႃႈ ၼႆဝႃႈ။ ႁႂ်ႈမၼ်းတႅဝ်ႇၸီႉၸဵမ်လီလီၵွၼ်ႇ ဝၢႆးလင်ၵမ်းလိုၼ်းသုတ်းမႃး ၵွႆႈဢဝ်ဢႃႈ ႁႂ်ႈလႆႈတြႃး ၵွႆႈဢဝ်ၵမ်းလိုၼ်းသုတ်းဝႃႈ။ ၵွပ်ႈပိူဝ်ႈၼၼ် ထိုင်တီႈမၼ်းပေႃးပဵၼ်ၶဝ်ႈဢူႈၶဝ်ႈသၢႆ ထိုင်တီႈပၢတ်ႇ ထိုင်တီႈၵွင် ထိုင်တီႈပေႃႉမႃးယဝ်ႉ ၶဝ်ႈသႂ်ႇယဝ်ႉ မိူဝ်ႈလႂ်တေဢဝ်ဢွၵ်ႇၵိၼ်ယဝ်ႉဢႃႈ မၼ်းၵွႆႈလူႇဢႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းလႆႈလၢတ်ႈၵႂၢမ်းဝႆႉၸိူင်ႉၼၼ်ၼႆလႄႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ပိူၼ်ႈပေႃးလႆႈတြႃးၵၼ်မူတ်းဢႃႈ မၼ်းသမ်ႉပဵၼ်ၵေႃႉဢၼ် ၽူၼ်ၵမ်းလိုၼ်းသုတ်းၼၼ်ႉၼႃႇ ဢၼ်တေလႆႈတြႃးၼၼ်ႉ သုၽထႃႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉယိူင်းဢၢၼ်းမၼ်းၵေႃႈ ယၢင်ႇၼိုင်ႈ လွင်ႈၼိုင်ႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးတေၵႂႃႇမိူင်းယႂ်ႇမိူင်းလူင်ၼႆ ၶုၼ်ဝၢၼ်ႈၶုၼ်မိူင်း မၼ်းတေၽိတ်းၵၼ်ၼႃႇ ပိူၼ်ႈတေႁိမ်ထၢတ်ႈတေႃႇၽြႃးပဵၼ်ၸဝ်ႈဢႃႈ။ ၵွပ်ႈပိူဝ်ႈၼၼ် မိူင်းၼၼ်ႉၼႆႉ မၼ်းသၢင်ႇထုၵ်ႇဢႃႈ တီႈၽြႃးပဵၼ်ၸဝ်ႈႁဝ်း တီႈၶုၼ်မၢၼ်ႇလႃႉၶဝ် တီႈသူၼ်ၶုၼ်မၢၼ်ႇလႃႉၶဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၵႂႃႇဢဝ်ပရိၼိပ်ႉပၢၼ်ႇတီႈၼၼ်ႈ ၵေႃႈဢဵၼ်းဢၢၼ်းတေဢမ်ႇလုၵ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၸဝ်ႈဢႃႇၼၼ်ႇတႃႇၵေႃႈ ၸႂ်ဢမ်ႇလီဢႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈဝႃႈ ပၼ်ႁႅင်းၸႂ် ပၼ်ႁႅင်းသင်မၼ်း ၼင်ႇႁိုဝ်လႄႈမၼ်းတေ ၸဝ်ႈဢႃႇၼၼ်ႇတႃႇၼႆႉ မၼ်းမီးၵုင်ႇၵျေးၸူးၼိူဝ်ၵဝ်။ ဢၼ်တႃႇတေမိူၼ်မၼ်းၼႆႉ ဢမ်ႇမီး။ ၽြႃးပဵၼ်ၸဝ်ႈသူၼိုင်ႈၼႆႉ မီးလႆႈပႃးလဵဝ်ၵူၺ်းဝႃႈ။ မၼ်းၵေႃႈယွင်ႈယေႃး မၼ်းၵေႃႈသမ်ႉ ၽြႃးပဵၼ်ၸဝ်ႈယွင်ႈယေႃး ဢမ်ႇၸႂ်ၼပ်ႉလႄႈ ပေႃးပဵၼ်ၼၼ်တႄႉၵေႃႈလီယဝ်ႉ။ ၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼၼ် ၵွပ်ႈပိူဝ်ႈၶႃႈၵေႃႈမီးၵုင်ႇၵျေးၸူးၼိူဝ်ၽြႃးပဵၼ်ၸဝ်ႈ ၵူၺ်းၵႃႈၶႃႈပေႉတွင်ႉပၼ်ႇ ႁႂ်ႈၽိတ်ႈပၢင်းၸဝ်ႈႁဝ်းၼႆႉ မိူဝ်းဢဝ်ပရိၼိပ်ႉပၢၼ်ႇ တီႈမိူင်းယႂ်ႇမိူင်းလူင် ဢၼ်ၼႆႉမၼ်းပဵၼ်ၼႂ်းထိူၼ်ႇၼႂ်းပႃႇၼႆႉ ဢမ်ႇမီးၽႂ်ႁၼ်ၽႂ်ႁူႉ မၼ်းတေဢၢင်ႇၸၢမ်ႇ ဢမ်ႇၶႂ်ႈႁႂ်ႈၽြႃးပဵၼ်ၸဝ်ႈၼိပ်ႉပၢၼ်ႇဝၼ်းၼၼ်ႉတိူဝ်ႉ။ ၽြႃးပဵၼ်ၸဝ်ႈၵေႃႈ သေတီႈဢၼ်ၼၼ်ႉ တေဢမ်ႇလုၵ်ႉၵေႃႈၼႃႇ ဢမ်ႇထွမ်ႇၼႃႇ မၼ်းဢမ်ႇၸႂ်ႈဝႃႈ ယႃႇပေဝူၼ်ႉဝႃႈ မၼ်းဢမ်ႇၸႂ်ႈမိူင်းယႂ်ႇမိူင်းလူင်ဝႃႈ။ တီႈၼႆႈၼႆႉ ဢွၼ်တၢင်းၼႆႉၵေႃႈ လႆႈပဵၼ်ၶုၼ်ၸၵ်ႉၵဝတ်ႉတိမႃးၼႆႉ သွင်ပွၵ်ႈဝႃႈ။ မၼ်းမီးသၢၵ်ႈသေႇဝႆႉ ပေႃးၶုတ်းလူင်းၵႂႃႇၼႂ်းလိၼ်ၼႆႉ မၼ်းတေမီးမႃႉ မီးလေႃႉတိပ်ႉ လေႃႉသင် တီႈဢၼ်ၽင်ဝႆႉၼႂ်းတႂ်ႈလိၼ်မီးဝႆႉ။ မၼ်းၵေႃႈႁၢႆႉၸႂ်ဢမ်ႇလီၼၼ်ႉၼႃႇ ၸဝ်ႈဢႃႇၼၼ်ႇတႃႇၼၼ်ႉ။ မၼ်းၸင်ႇတေဝႃႈ ၶၢဝ်းယၢမ်းၵေႃႈ မၼ်းၶမ်ႈလိုၵ်ႉတေၸမ်ဢႃႈ ပဵၼ်ႁိုဝ်ၵေႃႈ ၵႂႃႇမွၵ်ႇပၼ်ၶုၼ်ၶဝ် ၶဝ်တေလႆႈႁၢင်ႈႁႅၼ်းဝႆႉ။ မၼ်းၸဝ်ႈၵေႃႈ သမ်ႉထၢမ် တေလႆႈႁဵတ်းၸိူင်ႉႁိုဝ် ၽြႃးပဵၼ်ၸဝ်ႈ ပေႃးၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇၼႆ တေလႆႈႁဵတ်း တေလႆႈႁၢင်ႈႁႅၼ်းၸိူင်ႉႁိုဝ်။ ဢၼ်ၼၼ်ႉ မၼ်းပဵၼ်ပုၼ်ႈတႃႇၶုၼ်မၢၼ်ႇလႃႉၶဝ် တေႁၢင်ႈႁႅၼ်း မၼ်းတေမီးပုင်ႇၼႃး တေမႃး တေႁဵတ်းၸိူင်ႉႁိုဝ် မၼ်းတေမႃးၶိုင်ပွင်ၵၢၼ်ၵူၺ်း ယႃႇပေမႆႈၸႂ် လွင်ႈဢၼ် ၵဝ်ၸိူဝ်းၽြႃးပဵၼ်ၸဝ်ႈၵေႃႈ ၽၢၵ်ႇဝႆႉ တေလႆႈဢဝ်ၽႃႈၸိူဝ်ႉၸိူဝ်ႉၵေႃႈ မၢင်ဢၼ်ၵေႃႈ ၽြႃးပဵၼ်ၸဝ်ႈဝႃႈဝႆႉ မၼ်းၵေႃႈၸင်ႇလႆႈၼႅတ်ႈၵႂႃႇ မွၵ်ႇၶုၼ်မၢၼ်ႇလႃႉၶဝ်။ ပေႃးၶုၼ်မၢၼ်ႇလႃႉၶဝ်လႆႈယိၼ်းယဝ်ႉ ၸႂ်ၶဝ်ဢမ်ႇလီ ၵိင်ႈၵိူၵ်ႇၵႂႃႇ ၵိင်ႈၵိူၵ်ႇမႃး။ ဢူဝ်ႈ ၽြႃးပဵၼ်ၸဝ်ႈၼႆႉ ပႄႉဢသၢၵ်ႈပွတ်းၼေႃႈ၊ ႁဝ်းၵေႃႈယင်းဢမ်ႇတၼ်းလႆႈတြႃး ဢမ်ႇတၼ်းလႆႈႁူႉသင်တႄႉတႄႉ၊ ၽြႃးပဵၼ်ၸဝ်ႈသမ်ႉမႃး ပေႃးတေဢဝ်ၼိပ်ႉပၢၼ်ႇယဝ်ႉၼႆ ပဵၼ်ဢၼ်ၸႂ်ဢမ်ႇၸူမ်းသိူဝ်း ဢွၼ်ၵၼ်မႃးၵၼ်ႇတေႃးၽြႃးပဵၼ်ၸဝ်ႈ ဢၼ်ၸႃႉပဵၼ်ၽူႈယိင်းၼႆႉ ႁႂ်ႈမႃးဢွၼ်တၢင်းမူတ်းဝႃႈ။ ၵွပ်ႈပိူဝ်ႈပေႃးၶမ်ႈမႃးၼႆႉၼႆႉ မၼ်းပေႃးၶႅမ်ႉၼၼ်ႉၼႃႇ၊ ပေႃးၵၢင်ၶမ်ႈၵၢင်ၶိုၼ်းမႃး ပေႃးဢွၵ်ႇတႃႈဢွၵ်ႇတၢင်းၼႆႉၼႆႉ ၵူဝ်မၼ်းပေႃးလွတ်ႈလႅဝ်းၼၼ်ႉၼႃႇ၊ ဢဝ်ၽူႈယိင်းမႃးၵၼ်ႇတေႃးၽြႃးပဵၼ်ၸဝ်ႈဝႆႉ တေႃႇထိုင်မႃးပဵၼ်ၸုမ်း ပဵၼ်ၸုမ်း ပဵၼ်ၸုမ်းၼႆ ပေႃးယဝ်ႉဝၢႆးသေၼၼ်ႉမႃး ပေႃးလိုၵ်ႉပေႃးၶမ်ႈမႃး ၸင်ႇတေဢမ်ႇမီးၽႂ်ဢႃႈ။ ပေႃးဢမ်ႇမီးၽႂ်ယဝ်ႉ ၸင်ႇတေမီး သုၽထၵလပၵ်ႉ ၶႂ်ႈမႃးထၢမ်ပၼ်ႁႃပျႅတ်ႉသၼႃႇၽြႃးပဵၼ်ၸဝ်ႈ မႃးယွၼ်းၶႂၢင်ႉတီႈၸဝ်ႈဢႃႇၼၼ်ႇတႃႇ၊ ၸဝ်ႈဢႃႇၼၼ်ႇတႃႇဢမ်ႇပၼ်မိူဝ်း။ မဵဝ်းၵိူင်းတိတ်ႉထိၶဝ်ၼႆႉ ၶဝ်လႃႈလီႈထၢမ်ၵႂႃႇ ဢမ်ႇပဵၼ်ၽွၼ်းလီသင် ႁၢမ်ႈႁႄႉဝႆႉသွင်သၢမ်ပွၵ်ႈ။ ၽြႃးပဵၼ်ၸဝ်ႈလႆႈယိၼ်းဝႃႈ ယၢင်ပဵၼ်ၽႂ်ၼၼ်ႉၼေႃႈ ပဵၼ်သုၽထ ႁွင်ႉမၼ်းၶဝ်ႈမႃးလႄႈ ႁွင်ႉမၼ်းၶဝ်ႈမႃးလႄႈ မၼ်းၶႂ်ႈထၢမ်မၼ်းၵေႃႈ ပွႆႇမၼ်းၼႄႇ ႁႂ်ႈမၼ်းၶဝ်ႈမႃးလႄႈ။ ၽြႃးပဵၼ်ၸဝ်ႈတိုၵ်ႉၼွၼ်းၵေႃႈ ထၢမ်ပၼ်ႁႃပျႅတ်ႉသၼႃႇ ဢၼ်မၼ်းမီးၼႂ်းၵၢင်ၸႂ်ၼၼ်ႉ ၼိုင်ႈဝႃႈ ၼႂ်းၼမ်ႉၼႆႉ ၸင်ႇမီးႁွႆးတိၼ်ဝႃႈ၊ သွင်မႃးၼႆႉ ၼႂ်းဢႃႇၵၢတ်ႇၵၢင်ႁၢဝ်ၼႆႉ ၸင်ႇမီးႁွႆးတိၼ်ဝႃႈ၊ သၢမ်မႃးၼႆႉဝႃႈ မၢၵ်ႇတြႃး ၽူဝ်ႇတြႃးၼႆႉ လိူဝ်သေသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ ၸွင်ႇတေမီး ၸွင်ႇတေပဵၼ်လႆႈဝႃႈ။ ဝၢႆးသေၽြႃးပဵၼ်ၸဝ်ႈ ပရိၼိပ်ႉပၢၼ်ႇၵွၼ်ႇၼႆႉ ပုၵ်ႉၵူဝ်ႇဢရိယႃႇမႃးၼႆႉ ၸွင်ႇမၼ်းတေပဵၼ်လႆႈ ၸွင်ႇတေႁဵတ်းလႆႈ ပဵၼ်လႆႈ မီးလႆႈဝႃႈၼႆဝႃႈ။ မၼ်းမီးၶေႃႈထၢမ်ၸိူင်ႉၼႆ လၢႆၸိူဝ်ႉလၢႆလွင်ႈ။ လွင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ ဢယေးဢမ်ႇယႂ်ႇ ဢမ်ႇလမ်ႇလွင်ႈၼႆဝႃႈ။ မိူဝ်းဢဝ်ဝႆႉၵမ်းၼိုင်ႈၵွၼ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ဝႃႈပၼ်ဢိတ်း ဝႃႈတီႈယၢဝ်းယၢဝ်းၼၼ်ႉ မၼ်းမီးႁွႆးတိၼ်ယူႇၼႂ်းၵၢင်ႁၢဝ်ၼၼ်ႉ၊ ၼမ်ႉမၼ်းမီးႁွႆးတိၼ်ၼၼ်ႉၵေႃႈ ဢမ်ႇမီးဝႃႈ။ ၼွၵ်ႈလိူဝ်သေသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၵဝ်ၼႆႉ ၼႆဝႃႈ။ ပေႃးဝႃႈ ၽႂ်လႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ ဢၼ်ဢရိယမၵ်ႉၵပႅတ်ႇပိူင်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႃႇ။ ဝႃႈသႃႇသၼႃႇလႂ်ၵေႃႈယဝ်ႉဢႃႈ ပေႃးဝႃႈမီးဢင်ႇၵႃႇလၵ်ႉၶၼႃႇပႅတ်ႇပိူင်ၼႆႉ မၵ်ႉတြႃး ၽူဝ်ႇတြႃးၼႆႉ တိုၼ်းမီးဝႃႈ။ ၵူၺ်းၵႃႈ ၼႂ်းသႃႇသၼႃႇ မီးၼႂ်းသႃႇသၼႃႇၵဝ်ၵူၺ်း ၼႆ ၽြႃးပဵၼ်ၸဝ်ႈၵေႃႈဢမ်ႇလၢတ်ႈ။ ဝႃႈသႃႇသၼႃႇသင်ၵေႃႈယဝ်ႉဢႃႈ ပေႃးယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ ၸင်ႇတေမီးမၵ်ႉတြႃး ၽူဝ်ႇတြႃး။ ပေႃးတေဝႃႈတႄႉၵေႃႈ လိူဝ်သေတြႃးၽြႃး လိူဝ်သေပုတ်ႉထသႃႇသၼႃႇလႄႈသင် ပုတ်ႉထသႃႇသၼႃႇ မၼ်းသမ်ႉၸႅၵ်ႇဝႆႉပဵၼ်လၢႆႁိူင်းလၢႆၵိူင်းၼႃႇ။ မိူဝ်ႈလဵဝ်ၼႆႉ မီးပဵၼ်လၢႆၵိူင်းၼေႃႈ။ ပေႃးဢဝ်ၼႂ်းထေႇရဝႃႇတဝႃႈၼႆၵေႃႈ ၸွမ်းၸဝ်ႈၵတ်ႉသပ ဢွၼ်ႁူဝ်ထူဝ်းမၼ်းၼႃႇမႃး ဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယ 21,000၊ ထမ်းတင်းသဵင်ႈမီးယူႇ 84,000 ၼၼ်ႉ။ ဢၼ်ၼႆႉႁွင်ႉဝႃႈပဵၼ်ၵိူင်းထေႇရဝႃႇတ ပဵၼ်ၵိူင်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းတႄႉတႄႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၵမ်းၼႆႉၵေႃႈ မၼ်းၵေႃႈ ပေႃးလႆႈထွမ်ႇတြႃးၵေႃႈ မၼ်းၵေႃႈ ယွၼ်းပဵၼ်ၸဝ်ႈ ယွၼ်းၶဝ်ႈမႃးၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၵေႃႈ ၼႅတ်ႈႁိုင်ၵႂႃႇႁဵတ်းဝႆးဝႆး ၵႂႃႇႁဵတ်းယဝ်ႉၵေႃႈ မၼ်းမႃးၸၢင်ႈတိုဝ်းၵမ်တြႃးၵေႃႈ တူၵ်းပဵၼ်ဢၼႃႇၵၢမ်ႇၵႂႃႇ ႁဵတ်းၵႂႃႇႁဵတ်းမႃး ၸၢင်ႈတိုဝ်းၵမ်တြႃး ထိုင်မၼ်းပေႃးပဵၼ်ရႁၢၼ်းတႃႇၵႂႃႇ ထိုင်မိူင်းလႅင်း ၸၢၵ်ႇမိူင်းလႅင်းမႃးၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸမ်တေဢဝ်ၼိပ်ႉပၢၼ်ႇ မၼ်းၵေႃႈလႆႈပဵၼ်ရႁၢၼ်းတႃႇ သုၽတ်ႉထၵလပၵ်ႉၼၼ်ႉ။ ဢၼ်ၼႆႉႁဝ်းဝႃႈလွင်ႈၼၼ်ႉ။ ၵေႃႈလႄႈ လွင်ႈသွင်မႃးၼႆႉၵေႃႈ ပိူဝ်ႈၸဝ်ႈဢႃႇၼၼ်ႇတႃႇၼၼ်ႉ မီးလွင်ႈတၢင်းၵီႈၸႂ်မွင်ၸႂ် ႁၢဝ်ႈႁႅင်းၼႃႇလႄႈ ပေႃးသဵင်ႁွင်ႉသဵင်ႁႆႈပေႃးဢွၵ်ႇၼၼ်ႉၼႃႇ သဵင်ဢိုၼ်ႈပေႃးဢွၵ်ႇၼၼ်ႉၼႃႇ ပဵၼ်သေႃးတႃႇပၼ်ႇၵေႃႈ ၽြႃးပဵၼ်ၸဝ်ႈဝႃႈၼႆ မၼ်းဝႃႈ ဢႃႇၼၼ်ႇတႃႇ ၵဝ်ၵေႃႈဝႃႈမိူဝ်းယူႇလူး သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းမၼ်ႈၵိုမ်း ယွၼ်ႉပိူဝ်ႈၼၼ် ႁဝ်းလႆႈမီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ၵဝ်ၵေႃႈယၢမ်ႈႁေႃးမိူဝ်း ယၢမ်ႈႁေႃးမိူဝ်းၵေႃႈ ယၢမ်ႈႁူႉယူႇသေႇသေႇလူးၼႆဝႃႈ။ ၸွင်ႇဝႃႈပိူၼ်ႈၵႆႉဢဝ်သုတ်ႇႁေႃးၵၼ်ၼႃႇ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼတ်ႉတႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼ်ၼႆႉ ပေႃးဝႃႈထိုင်မိူဝ်ႈၵူၼ်းလူႉၵူၼ်းတၢႆ ဢမ်ႇဝႃႈပဵၼ်ဝုၼ်ၸဝ်ႈ ဢမ်ႇဝႃႈပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းၸိူဝ်းၵေႃႈယဝ်ႉ ပေႃးထိုင်ၵမ်းၼိုင်ႈသုတ်းမႃး ပိူၼ်ႈတေၽဝ်ၼႆႉ ပိူၼ်ႈၵႆႉလွတ်ႈၵၼ်ၼၼ်ႉၼႃႇ။ ပိူၼ်ႈႁွင်ႉပင်ႇသၵုရၼၼ်ႉ ဢဝ်ၽႃႈသင်ႇၵၢၼ်းမႃးသႂ်ႇၵေႃႈ ၸၵ်းဢဝ်ၼၼ်ႉ။ တီႈတႄႉ မၼ်းဢမ်ႇၸႂ်ႈႁေႃးပၼ်ၵူၼ်း မၼ်းဢမ်ႇၸႂ်ႈႁေႃးပၼ်ၽီဢၼ်တၢႆၼၼ်ႉ။ မၼ်းႁႂ်ႈၸဝ်ႈသင်ႇၶႃႇၶဝ်ၼႆႉ ႁႂ်ႈလႆႈၵိူတ်ႇသင်ႇဝေႇၵတြႃး ယဝ်ႉၵေႃႈ ႁႂ်ႈၵူၼ်းတင်းသဵင်ႈတင်းၼမ်ၼၼ်ႉ ႁႂ်ႈႁူႉႁၼ်သၽေႃးဝႃႈ ၵူၼ်းၼႆႉ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းဢၼ်ဢမ်ႇမၼ်ႈၵိုမ်းၼၼ်ႉၼႃႇ ဢၼိၸ်ႉၸ ဝတ သင်ႇၶႃႇရႃႇ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း ဢၼိၸ်ႉၸၼႆႉ ပွင်ႇဝႃႈဢမ်ႇမၼ်ႈၵိုမ်း သင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ဝတ ၵွပ်ႈပိူဝ်ႈမီး ဝတသင်ႇသရႃႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈမီးၸႂ်ဢုပႃႇတၢၼ်ႇ ၵွပ်ႈမိူဝ်ႈမီးတၼ်ႇႁႃႇဢုပႃႇတၢၼ်ႇၼႆႉ ၸင်ႇတေႁဵတ်းႁႂ်ႈၵူၼ်းႁဝ်းၼၼ်ႉ ဢမ်ႇမၼ်ႈဢမ်ႇၵိုမ်း ၵိူတ်ႇၵိူတ်ႇတၢႆတၢႆ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ၼႆႉ ပေႃးၵေႃႉလႂ်ႁၼ်ထမ်းၼႆႉ ႁၼ်တြႃးယဝ်ႉၼႆၸိုင် ထမ်းၼႆႉ ပွင်ႇဝႃႈ ဢၼတ်ႉတၼၼ်ႉၼႃႇ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ၼႆႉၼႃႇ ပေႃးဢုပႃႇတၢၼ်ႇမူတ်းသုတ်းသဵင်ႈၵႂႃႇယဝ်ႉၼႆၸိုင် ၼႆႉ တၼ်ႇႁႃႇဢုပႃႇတၢၼ်ႇ သုတ်းသဵင်ႈၵႂႃႇယဝ်ႉၼႆႉ တႃႇတေႁဵတ်းႁႂ်ႈဢုပႃႇတၢၼ်ႇတၼ်ႇႁႃႇ တူၵ်းသုတ်းသဵင်ႈၵႂႃႇယဝ်ႉၼႆႉ တေလႆႈႁူႉၸၵ်းတြႃးၼႆႉ တေလႆႈႁူႉၸၵ်းဢၼတ်ႉတၼႃႇ။ ဢုပႃႇတထမ်ႇမ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး ၼႆႉ ပေႃးတၼ်ႇႁႃႇ ဢုပႃႇတၢၼ်ႇ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆႉၵေႃႈ ၸင်ႇတေပဵၼ်မိူင်းသၼ်ႇတိသုၶ ႁွင်ႉဝႃႈၼိပ်ႉပၢၼ်ႇၼၼ်ႉ။ ၼႂ်းၶေႃႈတီႈၼိုင်ႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶ ဝတ သင်ႇၶႃႇရႃႇ ဝႃႈ ဢၼ်ႁဝ်းလႆႈမႃးၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶဝႃႈ။ ဢၼ်ႁဝ်းမႃးလႆႈယုၵ်ႉၼၢမ်ႇၶၼ်ႇထႃႇၼႆႉ ပွင်ႇဝႃႈ လႆႈမႃးၵွင်တုၵ်ႉၶဝႃႈ။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ၼႆႉ ၵွပ်ႈပိူဝ်ႈသင်ပဵၼ်ႁဵတ်ႇႁၢၵ်ႈႁဝ်း ဢၵျွင်းမၼ်းၼႆႉ ၵွပ်ႈပိူဝ်ႈ မီးတၼ်ႇႁႃႇ မီးဢုပႃႇတၢၼ်ႇ မီးလွင်ႈတၢင်းၸႂ်တိတ်းၸႂ်ၸပ်း ၸႂ်ၸွႆးၸႂ်ပႅၼ်း ပဵၼ်ႁဵတ်ႇႁၢၵ်ႈႁဝ်း ဢၵျွင်းမၼ်းဝႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်း တေတူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ တေလႆႈႁၼ်သင် ထမ်ႇမႃႇၼၼ်ႉ တုၵ်ႉၶဝတသင်ႇၶႃႇရ ဢုပႃႇတဝႃႇယ ထမ်ႇမိၼေႃး ၼႆႉ ထမ်ႇမိၼေႃး ဝႃႈတေလႆႈႁၼ်ထမ်း တေလႆႈႁၼ်ဢၼတ်ႉတၼၼ်ႉၼႃႇ ထမ်ႇမိၼေႃး ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး ၼႆႉ ပေႃးႁၼ်သၽေႃးတြႃး ႁၼ်ထမ်းယဝ်ႉၼႆၸိုင် မၼ်းတေတတ်းပႅတ်ႈ ဢတ်ႉတ တိတ်ႉထိ တၼ်ႇႁႃႇ ၵိလေႇသႃႇ ဢုပႃႇတၢၼ်ႇ တူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ပေႃးတၼ်ႇႁႃႇ ဢုပႃႇတၢၼ်ႇ တူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သုၶ ႁွင်ႉဝႃႈ သၼ်ႇတိသုၶ ႁွင်ႉဝႃႈ ဢမတထၢၼ်ႇ ပဵၼ်သၼ်ႇတိသုၶ။ တေႇသင်ႇ ဢုပသမူဝ်ႇ သုၶေႃး ၼၼ်ႉ ပေႃးႁွင်ႉဝႃႈ သၼ်ႇတိသုၶဝႃႈ သၼ်ႇတိသုၶၼႆႉၵေႃႈ ပဵၼ်ၸိုဝ်ႈၼိပ်ႉပၢၼ်ႇၼင်ႇၵဝ်ႇ၊ ၼိတ်ႉၸၼႆႉၵေႃႈ ပဵၼ်ၼိပ်ႉပၢၼ်ႇၼင်ႇၵဝ်ႇ၊ ဢမတၼႆႉၵေႃႈ ပဵၼ်ၼိပ်ႉပၢၼ်ႇၼင်ႇၵဝ်ႇ၊ သၢမ်ဢၼ်ၼႆႉ ပဵၼ်ၼိပ်ႉပၢၼ်ႇတင်းသၢမ်ဢၼ်ၼႃႇ ၸိုဝ်ႈမၼ်း။ ဢၼတ်ႉတဝတသင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး။ ဢၼတ်ႉတၵေႃႈ ပိူဝ်ႈဝႃႈ ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်း မၼ်ႈၵိုမ်း ဢုပိူင်ႇ ၽွင်းငမ်းၼိူဝ်မၼ်းလႆႈဝႃႈ ဢၼတ်ႉတဝတသင်ႇၶႃႇရႃႇ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇဢုပိူင်ႇၽွင်းငမ်းမၼ်းလႆႈၼႆ ႁဝ်းသမ်ႉထၢင်ႇဝႃႈ ႁဝ်းဢုပိူင်ႇၽွင်းငမ်းမၼ်းလႆႈၼႆလႄႈ ၸွင်ႇတေမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၵိူတ်ႇယဝ်ႉၵိူတ်ႇထႅင်ႈ တၢႆယဝ်ႉတၢႆထႅင်ႈၼႆႉ ဝတသင်ႇၶႃႇရႃႇၼႃႇ ဢုပႃႇတဝႃႇယ ထမ်ႇမိၼေႃး။ ၵွပ်ႈပိူဝ်ႈသင် သမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းထႅင်ႈလႃႇၼႆ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ ဢုပႃႇတၢၼ်ႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၼင်ႇႁိုဝ်လႄႈ မၼ်းပေႃးတေသုတ်းသဵင်ႈၵႂႃႇၼၼ်ႉ တေလႆႈႁဵတ်းႁိုဝ် တေလႆႈႁူႉၸၵ်းထမ်ႇမတြႃးၼၼ်ႉၼႃႇ။ ထမ်ႇမိၼေႃးၼႃႇ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိၼႃႇ ပေႃးႁၼ်ထမ်း ႁၼ်တြႃး ႁၼ်ဢၼတ်ႉတယဝ်ႉၼႆၸိုင် ဢုပႃႇတၢၼ်ႇၼၼ်ႉ မၼ်းတေတူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇ။ တၼ်ႇႁႃႇ ဢုပႃႇတၢၼ်ႇၼၼ်ႉ ၵွပ်ႈပိူဝ်ႈသင်ၼႆ မီးဢုပႃႇတၢၼ်ႇ ၵွပ်ႈပိူဝ်ႈမီးတၼ်ႇႁႃႇၼၼ်ႉ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ဢုပႃႇတၢၼ်ႇ ၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈမီးတၼ်ႇႁႃႇ။ ပေႃးမိူဝ်ႈလႂ် တၼ်ႇႁႃႇ ဢုပႃႇတၢၼ်ႇ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၵေႃႈ ၼၼ်ႉၼႃႇ ပဵၼ်သၼ်ႇတိသုၶ ပဵၼ်ဢမတထၢတ်ႈ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈ ဢၼိၸ်ႉၸဝတသင်ႇၶႃႇရႃႇ တုၵ်ႉၶဝတသင်ႇၶႃႇရႃႇ ဢၼတ်ႉတဝတသင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး ၼႆႉ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈ ၵူၼ်းႁဝ်းထုၵ်ႇလီၶဝ်ႈၸႂ် ၶဝ်ႈၶဝ်ႈၸႂ်ဢႃႈ။ ပေႃးပိူၼ်ႈတၢႆမႃးၼႆႉ ပေႃးဢမ်ႇတၢႆ ပိူၼ်ႈသမ်ႉဢမ်ႇႁေႃးၼင်ႇၵဝ်ႇ ဢမ်ႇလွတ်ႈၼင်ႇၵဝ်ႇၼႆႉ။ ပေႃးပိူၼ်ႈပၢင်သၵုလၵွၼ်ႇၼႃႇ ပေႃးၵူၼ်းလီလီ ပိူၼ်ႈဢမ်ႇႁေႃးၼင်ႇၵဝ်ႇ။ တီႈတႄႉၼႆႉ မၼ်း ပိူၼ်ႈႁေႃးပၼ်ၵူၼ်းလီထွမ်ႇမၼ်းၼႃႇ ၵူၼ်းဢၼ်မီးႁူမီးတႃထွမ်ႇမၼ်းၼႃႇ။ တီႈတႄႉ မိူဝ်ႈၵူႈပွၵ်ႈၼႆႉ ပေႃးၵူၼ်းတၢႆၼႆႉ ပိူၼ်ႈလူဝ်ႇလႆႈမီးလွင်ႈတၢင်းသုၵ်ႉယုင်ႈယၢင်ႇဢႃႈ။ ပေႃးတၢႆ ဢဝ်လူဝ်ႇၽဝ်ၵမ်းလဵဝ်ဢႃႈ။ ဢမ်ႇၸႂ်ႈလူဝ်ႇပၢင်းၸဝ်ႈသင်ႇၶႃႇရႁၢၼ်းၼႆႉ။ ပေႃးဢမ်ႇမီးၸဝ်ႈသင်ႇၶႃႇရႁၢၼ်းၼႆႉ မၼ်းတေဢမ်ႇၵႂႃႇတီႈလီၼႆႉ မၼ်းဢမ်ႇၸႂ်ႈ။ ပေႃးတၢႆယဝ်ႉၵေႃႈ မၼ်းပေႃးၵႂႃႇၵိူတ်ႇယဝ်ႉၼႃႇ တေၵႂႃႇပဵၼ်သင်ၵေႃႈ မၼ်းပေႃးမီးၽဝဝႆႉယဝ်ႉၼႃႇ။ သမ်ႉဝႃႈ ပေႃးဢမ်ႇမီးၸဝ်ႈသၢင်ႇၸဝ်ႈၸၢင်းၶဝ်မႃး သုတ်ႇမႃးထွၼ်ဝႃႈ မႃးပၢင်သၵုလၼႆႉ မၼ်းတေဢမ်ႇပေႃးၼႆႉ မၼ်းဢမ်ႇၸႂ်ႈဢႃႈ။ မၼ်း ပေႃးမၼ်းတၢႆ မၼ်းပေႃးၵိူတ်ႇမႂ်ႇယဝ်ႉၼႃႇ။ မၼ်းတေၵိူတ်ႇပဵၼ်သတ်းတိရိတ်ႉသၢၼ်ႇႁႃႉ ပဵတ်ႉတႃႇ ဢသုရၵၢႆႁႃႉ ၼႃႇရၢႆးႁႃႉ ၶိုၼ်းၵိူတ်ႇပဵၼ်ၵူၼ်းၶိုၼ်းႁႃႉ ၼၼ်ႉၵေႃႈ ႁွတ်ႈမိူင်းၽီမိူင်းသၢင်ႁႃႉ ၼႆၵၼ်။ မၼ်းသမ်ႉတေမႃးပႂ်ႉဢဝ်ၵုသူဝ်ႇ မၼ်းဢမ်ႇဢဝ်ၼေႃႈ။ ပေႃးမၼ်းတၢႆၵေႃႈ မၼ်းပေႃးလူဝ်ႇၵိူတ်ႇယဝ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ပိူၼ်ႈပၢင်သၵုလၼၼ်ႉၼႆႉ ပိူၼ်ႈၶႂ်ႈႁူႉဢၼ်သၽေႃးဝႃႈ တူၺ်းလႄႈ ၼႆဝႃႈ မၼ်းမီးယူႇ သိုဝ်ႈၼႃႈတၼ်းတႃၼႆႉယဝ်ႉဢေႃႈ ၼႆဝႃႈ။ လွင်ႈတၢင်းဢၼ်ဢမ်ႇမၼ်ႈၵိုမ်း ဢၼ်ဝႃႈၼၼ်ႉ ၸွင်ႇႁၼ်ၼႆႉၼႃႇ။ ပေႃးၵိူတ်ႇၵေႃႈ ႁူႉဝႃႈမၼ်းတၢႆ။ မၼ်းဢမ်ႇမၼ်ႈၵိုမ်းယၢမ်း လိူဝ်သေၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ ဝႃႈၸဝ်ႈရႁၢၼ်းတႃႇၶဝ် ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေလႆႈၽၢတ်ႇယၢၼ်ၵၼ်ၼႆႉ ႁွင်ႉဝႃႈ ဢၼိၸ်ႉၸၼႆႉ ဢမ်ႇမီးဢၼ်လႂ် တီႈဢၼ်ဝႃႈမၼ်ႈၵိုမ်းထႃႇဝရလႆႈတႄႉ။ ယွၼ်ႉပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈသတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢမ်ႇႁူႉဢၼ်သၽေႃး လွင်ႈတၢင်းဢၼိၸ်ႉၸဝတသင်ႇၶႃႇရၼၼ်ႉ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းၸင်ႇႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈၼၼ် ဢၼ်လႂ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ၵွပ်ႈပိူဝ်ႈဢုပႃႇတၢၼ်ႇတၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းၼႆႉ လႆႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ပေႃးၶႂ်ႈမၼ်ႈၵိုမ်းၼႆၸိုင် တေလႆႈႁူႉႁၼ်သၽေႃးတြႃး။ တႃႇတေႁူႉႁၼ်သၽေႃးတြႃးၼၼ်ႉၼႆႉၵေႃႈ ပွင်ႇဢၼ်ႁဝ်းမႃးႁဵတ်းၵၢၼ်တြႃးဢၼတ်ႉတၼၼ်ႉ ႁႂ်ႈပွင်ႇၸႅင်ႈလႅင်းၸႂ်ဢၼတ်ႉတၼၼ်ႉ။ ပေႃးႁူႉႁၼ်ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတယဝ်ႉၼႆၵေႃႈ ဢတ်ႉတ တိတ်ႉထိ တၼ်ႇႁႃႇ ဢုပႃႇတၢၼ်ႇၼႆႉ တေတူၵ်းသုတ်းသဵင်ႈၵဵင်ႈႁၢႆၵႂႃႇ။ ပေႃးတူၵ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉ ၶဝ်ႈၵႂႃႇတီႈပဵၼ်ၼိၸ်ႉၸ ႁွင်ႉဝႃႈသၼ်ႇတိသုၶ ပဵၼ်ဢမတထၢတ်ႈ လႄႈသင်ၼႆႉ ဢၼ်ၼႆႉမၼ်းမွၵ်ႇလွင်ႈဢၵျွင်းဢၵျူဝ်းမၼ်းၼႃႇ။ တႄႇဝႃႈမၼ်းၵေႃႈၶဝ်ႈပႃးၼႂ်းသဵတ်ႈၸႃႇတြႃးသီႇပိူင်ၼင်ႇၵဝ်ႇ။ တုၵ်ႉၶၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ၊ ဢၼတ်ႉတၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ၵမ်ႈၼမ် ႁဝ်းတေဢမ်ႇပွင်ႇၸႂ်ဝႃႈ မဵဝ်းပိူၼ်ႈပၢင်သၵ်ႉၵူႇရပၼ်ၵူၼ်းတၢႆၵူၺ်း ဢၼိၸ်ႉၸ ဝတ်ႉတ သင်ႇၶႃႇရၼၼ်ႉ ဢမ်ႇႁၼ်ပိူၼ်ႈႁေႃးတီႈလႂ်။ မဵဝ်းၵူၼ်းတီႈမၼ်းဢမ်ႇၸႂ်ႈမင်ႇၵလႃႇႁေဢိတ်း မႃးႁေႃးယူႇ ပိူၼ်ႈဢမ်ႇႁၼ်ပိူၼ်ႈႁေႃးတီႈတၢင်းၼႆႉၼႃႇ ႁဝ်းတေထၢင်ႇတီႈၼၼ်ႈၸႂ်။ တီႈတႄႉ ၽြႃးပဵၼ်ၸဝ်ႈႁဝ်း ပေႃးဝႃႈဝႆႉ ဢွၼ်တၢင်း ၽြႃးပဵၼ်ၸဝ်ႈ ပႆႇဢဝ်ၼိပ်ႉပၢၼ်ႇ တေႃႇမၼ်းၸဝ်ႈ ပေႃးလၢတ်ႈပၼ် ၸဝ်ႈဢႃႇၼၼ်ႇတႃႇဝႆႉ ဢွၼ်တၢင်းမၼ်း။ ဢၼိၸ်ႉၸ ဝတ်ႉတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပႃႇၸိတွႃႇ ၼရုတ်ႉသၼ်ႇတိ တေႇသင်ႇ ဝုပသမူဝ်း သုၶူဝ်း။ တုၵ်ႉၶ ဝတ်ႉတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပႃႇၸိတွႃႇ ၼရုတ်ႉသၼ်ႇတိ တေႇသင်ႇ ဝုပသမူဝ်း သုၶူဝ်း။ ဢၼတ်ႉတ ဝတ်ႉတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပႃႇၸိတွႃႇ ၼရုတ်ႉသၼ်ႇတိ တေႇသင်ႇ ဝုပသမူဝ်း သုၶူဝ်း။ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉ ပေႃးဝႃႈ ယေႃႈၵႅပ်ႈတႄႉတႄႉၵေႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၶႂ်ႈဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ် ပေႃးဢမ်ႇႁၼ်ထိုင်သၽေႃးဢၼိၸ်ႉၸ ဢမ်ႇႁၼ်ထိုင်သၽေႃးတုၵ်ႉၶ ဢမ်ႇႁၼ်ထိုင်သၽေႃးဢၼတ်ႉတၼႆၸိုင် တေလႆႈၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ႁဵတ်းပွၵ်ႈ ၵွပ်ႈပိူဝ်ႈဢဝ်သင် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၵွပ်ႈပိူဝ်ႈဢဝ်တၼ်ႇႁႃႇ ၵိလေႇသႃႇ ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ဢမ်ႇမီးယွမ်းၽႃႈဝၢင်း။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဢမ်ႇႁူႉႁၼ်သၽေႃးတြႃး တီႈဢၼ်မၼ်းမီးတႄႉ ထမ်းမီးႁၼ်ၵေႃႈဢမ်ႇႁူႉ ထမ်းၸႂ် ထမ်းမီးၵေႃႈဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉ။ ယွၼ်ႉပိူဝ်ႈၼၼ်လႄႈ တေလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆ ဢဝ်ၸိူင်ႉၼႆတိၵ်းတိၵ်းဢႃႈ။ တေလႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ သင်ဝႃႈၵေႃႉလႂ် ၽူႈလႂ်လႄႈ ႁူႉႁၼ်သၽေႃး တီႈဢၼ်မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶတႄႉ မၼ်းပဵၼ်သၽေႃးဢၼတ်ႉတတႄႉ ၼင်ႇႁိုဝ်လႄႈ မၼ်းတေလႆႈလွင်ႈတၢင်းဢၼ်မၼ်ႈၵိုမ်း ပဵၼ်သၼ်ႇတိသုၶ ပဵၼ်ဢမတထၢတ်ႈၼၼ်ႉ တေလႆႈဢဝ်တြႃးႁူဝ်လႂ်ၶေႃႈလႂ် တေလႆႈဢဝ်လၢႆးလႂ် ၵျၢင်ႉတိုဝ်းၵမ်ၵႂႃႇ။ ပေႃးၵေႃႉလႂ်ႁူႉႁၼ်သၽေႃး သွၵ်ႈႁႃႁၼ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢမ်ဢရိယမၵ်ႉၵပႅတ်ႇပိူင်ၼၼ်ႉ ၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဝႃႈပၼ်တီႈသုၽတ်ႉထထင်ႇၵမ်ႇ မၼ်းတိုၼ်းလူပ်းငဝ်ႈလႄႈ လူပ်းပၢႆမၼ်းၸွမ်းၵမ်းလဵဝ်။ ပေႃးယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ မၵ်ႉတြႃး ၽူဝ်ႇတြႃးၼႆႉ မၼ်းတေဢမ်ႇပဝ်ႇၽၢင်ႁၢင်ႈ သေႃးတႃႇပၼ်ႇ သၵတိၵႃႇၵမ်ႇ ဢၼႃႇၵမ်ႇ ရႁၼ်းတႃႇ ဢၼ်ဝႃႈၼႆႉ မၼ်းတိုၼ်းတေၵိူတ်ႇ မၼ်းတိုၼ်းတေမီးယူႇတိၵ်းတိၵ်းဢႃႈ။ ဢမ်ႇဝႃႈၵႆ ၵီႇပီ ၵီႇပၢၵ်ႇ ၵီႇႁဵင် ၵီႇမိုၼ်ႇ ၵီႇသႅၼ်ပီၵေႃႈ မၼ်းတိုၼ်းတေလႆႈႁၼ်လႆႈထူပ်းယူႇတိၵ်းတိၵ်းၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼၼ် ဢၼ်ၼႆႉမၼ်းၵေႃႈသမ်ႉမႃးငၢမ်ႇၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈႁဝ်းၵေႃႈဝူၼ်ႉၶုၵ်းၸႂ်လႆႈ ၶႆႈၸႂ်ထိုင်ၽြႃးပဵၼ်ၸဝ်ႈႁဝ်း ၶဝ်ႈသူၼ်မႁႃၶမ်းၵႂႃႇ ၼိပ်ႉပၢၼ်ႇၵႂႃႇ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းၽၢၵ်ႇၶေႃႈတြႃးဝႆႉ ၵမ်းလိုၼ်းသုတ်း လႄႈသင် ၵမ်းၼႆႉသွင်မႃးၼႆႉ ႁဝ်းၶုၵ်းၸႂ်လႆႈ ၶႆႈၸႂ်ထိုင် သြႃႇသုမႃးလူင်ႁဝ်းၼႆႉ ၸဝ်ႈပူႇထိဝိၸိတထမ်ႇမၼၼ်ႉ ၼႆႉၵေႃႈ မၼ်းၸဝ်ႈၵေႃႈ ထိုင်ၶၢဝ်းယၢမ်းတီႈ ၶဝ်ႈသူၼ်မႁႃၶမ်းၵႂႃႇၼင်ႇၵဝ်ႇ ပဵၼ်ဢၼုပတိသေႇသၼိပ်ႉပၢၼ်ႇၼႃႇ ၼႆႉ လႆႈမၵ်ႉတြႃး ၽူဝ်ႇတြႃး ႁွတ်ႈၸွတ်ႇထိုင်ၵႂႃႇတီႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢၼ်ၼႆႉၵေႃႈ ႁဝ်းလႆႈႁၼ်ယူႇၼႃႇ။ မၼ်းၸဝ်ႈၵေႃႈ မႃးပိုတ်ႇတီႈၼႆႈၼႆႉ လၢႆပွၵ်ႈယဝ်ႉလူး။ မႃးတီႈၼႆႈ သၢမ်ပွၵ်ႈ သီႇပွၵ်ႈယဝ်ႉၼႃႇ တီႈဝတ်ႉႁဝ်းၼႆႉၵေႃႈ ပဵၼ်တီႈၵိင်ႇၽႄ တီႈၼႂ်းမိူင်းတႆးၼႆႉၵေႃႈ ပဵၼ်ပထမ ဢွၼ်တၢင်းသုတ်းယဝ်ႉၼႃႇ။ ဢၼ်ၼႆႉၵေႃႈ လိူဝ်သေ ပေႃႈမႄႈၶူးဝႃးဢႃႇၸၢၼ်ႇႁဝ်း ပဵၼ်ထိုင်ပေႃႈထိုင်မႄႈႁဝ်းၼၼ်ႉၼႃႇ သြႃႇသုမႃးႁဝ်းၼႆႉ ပေႃႈမႄႈႁဝ်းၵိူတ်ႇပဵၼ်မဵဝ်းၼိုင်ႈ ပေႃႈမႄႈတၢင်းထမ်းႁဝ်းသမ်ႉပဵၼ်မဵဝ်းၼိုင်ႈဢႃႈ။ ပေႃႈမႄႈတၢင်းထမ်းၼႆႉ တိုၼ်းပဵၼ်ထိုင်ပေႃႈ တိုၼ်းပဵၼ်ထိုင်မႄႈဢႃႈ။ ပေႃႈမႄႈၵိူတ်ႇႁဝ်းၼႆႉ မီးပေႃႈမီးမႄႈ မီးသွင်ၵေႃႉၼေႃႈ။ ၵူၺ်းၵႃႈ ပေႃႈမႄႈတၢင်းထမ်းႁဝ်းၼႆႉ ပဵၼ်တင်းပေႃႈႁဝ်း ပဵၼ်တင်းမႄႈႁဝ်း။ ၵွပ်ႈပိူဝ်ႈၼၼ်ၼႃႇ ၶဝ်ၸဝ်ႈၵေႃႈ လိူဝ်သေၶေႃႈသင်ႇၵႂၢမ်းသွၼ် တီႈဢၼ်လႆႈၽၢၵ်ႇဝႆႉ တီႈဢၼ်ႁဝ်းလႆႈႁဵၼ်းႁူႉ လႆႈၵျၢင်ႉတိုဝ်းၵမ် တေႃႇထိုင် ပေႃးလႆႈထူပ်းလႆႈၺႃးတႄႉယဝ်ႉၼႆလႄႈ ၵေႃႈၸင်ႇတေလႆႈဢဝ်မႃးတေႃႉၶႆႈၼႄ ၼၼ်ႉလႄႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇတၢင်းၼႃႈ။ ၼၼ်ႉၵေႃႈ လွင်ႈတၢင်းဢၼတ်ႉတဝႃႇတ တီႈဢၼ်ႁဝ်းလႆႈမႃး သင်ႇသွၼ်ယူႇ ၵူႈဝၼ်းဝၼ်းၼႆႉၼႆၵေႃႈ ၵွပ်ႈပိူဝ်ႈပဵၼ်ဢိင်လိူဝ်သေ ၽြႃးပဵၼ်ၸဝ်ႈ တြႃးပဵၼ်ၸဝ်ႈ ဢရိယသင်ႇၶႃႇ ၸဝ်ႈရႁၢၼ်းတႃႇၶဝ် တင်းမူတ်းတင်းသဵင်ႈ ဢဝ်တင်ႈတႄႇ ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ ဢၼ်ဢဝ်ပရိၼိပ်ႉပၢၼ်ႇ ၶဝ်ႈသူၼ်မႁႃၶမ်းၵႂႃႇ။ လိူဝ်သေၼၼ်ႉမႃးၼႆႉၵေႃႈ ပေႃႈမႄႈၶူးဝႃးဢႃႇၸၢၼ်ႇႁဝ်းၼႆႉ ၸဝ်ႈဝုထိဝိၸိတထမ်ႇမ လႆႈဢွၼ်သွၵ်ႈႁႃမႃး ႁၼ်သၽႃႇဝဢၼတ်ႉတယဝ်ႉ လႆႈဢဝ်မႃးသင်ႇသွၼ်ပၼ်ႁဝ်း ႁဝ်းပေႃးလႆႈထူပ်းလႆႈႁၼ် တေႃႇထိုင်ဝၼ်းၽွင်းယၢမ်းမိူဝ်ႈလဵဝ်။ ၼႆႉၵေႃႈပဵၼ်ႁိုဝ်မႃး ၼႆႉၵေႃႈ ၵမ်းလိုၼ်းသုတ်းမႃး ၼႆႉၵေႃႈ ဢၼ်လႂ်ၵေႃႈ မၼ်ႈၵိုမ်း ယႃႇပေထၢင်ႇဝႃႈ မၼ်းလီမၼ်ႈၵိုမ်း ႁဝ်းႁႃး ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းၶၢဝ်းတၢင်းထႅင်ႈ 50 ပီ 60 ပီ မိူင်းၵေႃႈ ၵႂႃႇၵၼ်မူတ်းဢႃႈ ဢမ်ႇလိူဝ်ႁေၵေႃႉ။ မၼ်းတေၵႂႃႇတၢင်းလီတၢင်းၸႃႉၼၼ်ႉၵူၺ်း။ ၸွင်ႇဝႃႈ ႁႂ်ႈယုမ်ႇယမ် ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ မၼ်းမီးတႄႉၼၼ်ႉၼႃႇ။ ၵိူတ်ႇမႃး ၽဝၸၢတ်ႈၼိုင်ႈၸၢတ်ႈၼႆႉ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ၵိူတ်ႇမႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ႁႂ်ႈပေႃးလႆႈပဵၼ်ဢရိယႃႇႁႂ်ႈလႆႈ ပေႃးလႆႈယၢင်ႈၸွမ်းသဵၼ်ႈတၢင်း ပေႃႈမႄႈၶူးဝႃးဢႃႇၸၢၼ်ႇႁဝ်းလႆႈ သင်ႁဝ်းၵႂႃႇတၢင်းလႂ်ၵေႃႈ ႁဝ်းလူဝ်ႇၶတ်းၸႂ်ယၢင်ႈၸွမ်း ၶေႃႈ ၶေႃႈသင်ႇၵႂၢမ်းသွၼ် တီႈမၼ်းၸဝ်ႈသွၼ်ဝႆႉ ႁဝ်းၵေႃႈသမ်ႉဢဝ်မႃးၸၢင်ႈတိုဝ်းၵမ်ၵႂႃႇ မၼ်းၸဝ်ႈၵႂႃႇတၢင်းလႂ်ၵေႃႈ ႁဝ်းတေလႆႈႁွတ်ႈၸွတ်ႇထိုင်တၢင်းၼၼ်ႉၼင်ႇၵဝ်ႇ။ ပေႃးဢမ်ႇပဵၼ်ၼၼ် သွၼ်ၵႂႃႇတၢင်းဢွၵ်ႇ ႁဝ်းသမ်ႉလႅၼ်ႈၵႂႃႇတၢင်းတူၵ်း၊ သွၼ်ၵႂႃႇတၢင်းႁွင်ႇ ႁဝ်းသမ်ႉလႅၼ်ႈၵႂႃႇတၢင်းၸၢၼ်းတႄႉ ယွၼ်းသူပ်းပေႃးၶီႇၵေႃႈ မၼ်းဢမ်ႇလႆႈ။ မၼ်းပိူင်တႅၵ်ႈမၼ်း မၼ်းမိူၼ်ႁိုဝ်ဝႃႈ ၵၢၼ်ယွၼ်းၵၢၼ်ၶေႃၼၼ်ႉ ဢဝ်မၢၵ်ႇႁိၼ်သႂ်ႇမေႃႈ ဝိုတ်ႉတူၵ်းၼမ်ႉဝႃႈ။ ႁဝ်းဝႃႈ ဢဝ်မၢၵ်ႇႁိၼ်ၼႆႉ ဢဝ်တူဝ်ႁဝ်းဝိုတ်ႉတူၵ်းဝႃႈ။ ဢဝ်တူဝ်ၽႂ်ၵေႃႈလီၼႃႇ ဝိုတ်ႉတူၵ်းဝႃႈ။ ယဝ်ႉၵေႃႈ သူးတွင်းႁႂ်ႈမေႃႈၽုတ်းၶိုၼ်ႈမႃး မၼ်းၽုတ်းမႃးလႆႈဝႃႈ။ ၶွင်မၼ်းမတ်ႉမၢၵ်ႇႁိၼ်ဝႆႉ မၼ်းဢမ်ႇၸႂ်ႈပဵၼ်ထုင်းၸၢမ်ႇမၼ်းဝႃႈ။ မိူၼ်ၵူၼ်းၼၼ်ႉၼႃႇ ႁဝ်းသမ်ႉႁဵတ်းလၢႆးၼိုင်ႈ ႁဝ်းသမ်ႉသူးတွင်းမုင်ႈမွင်းၶႂ်ႈလႆႈလၢႆးၼိုင်ႈ မၼ်းဢမ်ႇပဵၼ်လႆႈၼႃႇ။ မိူၼ်ၼၼ်ၼႃႇ ႁဝ်းမီးမေႃႈငိုၼ်းမေႃႈၶမ်းၼႆလႄႈ ႁဝ်းဝႃႈ ႁဝ်းသမ်ႉမတ်ႉဝႆႉလႄႈ ဢဝ်မၢၵ်ႇႁိၼ်ပွမ်သႂ်ႇလႄႈ ဝိုတ်ႉလူင်းၵႂႃႇၼႂ်းၼမ်ႉပၢင်ႇလၢႆႇၼႆသင် ၼႂ်းမႄႈၼမ်ႉလူင်ၼႆသင် ၵေႃႈၼႆ ပေႃးႁဝ်းလူဝ်ႇမႃးၼႆ ႁဝ်းမႃးသူးတွင်းႁႂ်ႈၽူးၶိုၼ်ႈမႃးၽွင်ႈ မၼ်းယူႇတီႈလႂ်ၸွၵ်းလႂ်ၸိုင်လႂ် မၼ်းဢမ်ႇပဵၼ်လႆႈဝႃႈ မဵဝ်းတီႈၽူးၶိုၼ်ႈမႃးၼႆႉ မဵဝ်းမၢၵ်ႇႁိၼ်မၼ်းၸူမ်ၼမ်ႉဢႃႈၼေႃႈ မၼ်းဢမ်ႇၽူးလႆႈဢႃႈ။ မၼ်းဢမ်ႇၸႂ်ႈထုင်းၸၢမ်ႇမၼ်းဝႃႈ။ မဵဝ်းႁဵတ်းဢမ်ႇလီ သမ်ႉမႃးသူးတွင်းမုင်ႈမွင်း ၶႂ်ႈပဵၼ်ၵူၼ်းလီၽီမႅၼ်ႈ ၶႂ်ႈလႆႈၼိပ်ႉပၢၼ်ႇၼႆႉ ဢမ်ႇၸႂ်ႈထုင်းၸၢမ်ႇမၼ်းဝႃႈ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႆသွင်မႃးၼႆႉၵေႃႈ မဵဝ်းၵူၼ်းႁဵတ်းလီယဝ်ႉၼႆၼႆႉ မိူၼ်ၼင်ႇ မေႃႈလိၼ်ၼႆႉ သႂ်ႇၼမ်ႉမၼ်းဝႆႉဝႃႈ။ ပေႃးဝိုတ်ႉတူၵ်းၼမ်ႉမႃးၼႆႉ ပေႃးမေႃႈလိၼ်တႅၵ်ႇယဝ်ႉၼႆႉ ၼမ်ႉမၼ်းမၼ်းတိုၼ်းၽူးမႃးဝႃႈ။ ယွၼ်းၵေႃႈမၼ်းတိုၼ်းလႆႈဝႃႈ ၵၢၼ်တၢင်းလီၼႆႉ။ တီႈႁိုဝ်ၵေႃႈလႆႈမႃး ဝႃႈပၼ်ႁဝ်း ယႃႇပေမၼ်းၵႂႃႇ ႁႂ်ႈမၼ်းၵႂႃႇတီႈၸႃႉ ႁႂ်ႈမၼ်းၵႂႃႇတီႈမိူၵ်ႈ ႁႂ်ႈမၼ်းၵႂႃႇတူၵ်းၼႃးလၢႆးၼႆႉ ႁႂ်ႈမၼ်းၵႂႃႇပဵၼ်မဵဝ်းၼႆႉ ႁႂ်ႈၵႂႃႇပဵၼ်ပဵၵ်ႉတႃႇၼႆႉ ၶွင်ဝႃႈမၼ်းႁဵတ်းတၢင်းလီၼႆႉ ႁဝ်းတေၵႂႃႇ ဝႃႈမၼ်းၼႆႉတႄႉ ႁႂ်ႈမၼ်းၵႂႃႇလွင်ႈတၢင်းလီ မၼ်းၵေႃႈဢမ်ႇၸႂ်ႈမဵဝ်းပဵၼ်လႆႈဝႃႈ။ ၽႂ်ႁဵတ်းလီၵေႃႈလႆႈလီ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉၵူၺ်းဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ တႅၵ်ႈၼိူင်းပၼ်တီႈပုင်ႇၼႃး မိူဝ်ႈပူၼ်ႉမႃးၼၼ်ႉ။ ဢၼ်ၵမ်ႈၼမ်ၼႆႉ မၼ်းပဵၼ်ၽြႃးယွၼ်းဢဝ်လူး။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ၵိူင်းတိတ်ႉထိၶဝ်ၼႆႉ မီးပဵၼ်ႁူၵ်းၸုမ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵိူင်းတိတ်ႉထိၶဝ် တေယုမ်ႇၽြႃးပဵၼ်ၸဝ်ႈၶဝ်ၼၼ်ႉၼႃႇ၊ ၽြႃးပဵၼ်ၸဝ်ႈၶဝ် တေႁဵတ်းၽၢၼ်ႇသၢင်ႇပၼ်ၵႄႈၼႆၼၼ်ႉၼႃႇ။ ႁဵတ်းသင်ၵေႃႈယဝ်ႉ ႁဵတ်းလီႁဵတ်းႁၢႆႉၵေႃႈယဝ်ႉ ပေႃးဝႃႈမႃးၶဝ်ႈ ပေႃးမႃးထွမ်ႇၵႂၢမ်းၶဝ် ပေႃးမႃးယူႇၼႂ်းပၵ်းပိူင်ၶဝ်ၼႆ ႁၢႆမူတ်း လွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ။ လွင်ႈတၢင်းလီၼႆႉ တေလႆႈၸမ်၊ လွင်ႈတၢင်းလီၼႆႉ ၶဝ်တေၶၢမ်ႇဢဝ်ၵူၺ်း ၽြႃးၶဝ်ၼႆႉ မၼ်းမိူၼ်ၼၼ်ၼင်ႇၵဝ်ႇဢႃႈ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ ၸိူင်ႉဢၼ်ႁဝ်းထွမ်ႇ ႁဝ်းဢမ်ႇႁူႉၵေႃႈထၢမ်၊ ပေႃးထၢမ်ဢဝ်လူဝ်ႇထွမ်ႇ၊ ပေႃးထွမ်ႇဢဝ်လူဝ်ႇတွင်း၊ ပေႃးတွင်းဢဝ်လူဝ်ႇဝူၼ်ႉ လူဝ်ႇၵမ်ဢဝ်ၼၼ်ႉၼႃႇ။ ၽြႃးပေႃႈၶုၼ်ဝႃႈၼႃႇ ပေႃးၶႂ်ႈလႆႈမၵ်ႉတြႃး ၽူဝ်ႇတြႃးတႄႉၵေႃႈ ၼႂ်းတၢင်းလိူၼ်းၶဝ်ႈၼိပ်ႉပၢၼ်ႇၵေႃႈ မီးယူႇလူး။ ႁဵတ်းမၢၼ်ႇမၢၼ်ႇ မႅၼ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉ၊ တူဝ်တွၼ်းၶိုၼ်ႈတိၵ်းတိၵ်း ယႃႇပေႁႂ်ႈမၼ်းယွမ်းၼၼ်ႉၼႃႇ ပွင်ႇဝႃႈ ဝၼ်းလႂ်သီႇပွၵ်ႈၼႆႉၼႃႇ ပွၵ်ႈလႂ် 2 ၸူဝ်ႈမူင်း တီႈၵေႇသုတ်းမၼ်း ႁဵတ်းတႃႇၶၢဝ်းတၢင်းယူႇ 1 ပၢတ်ႈၼႆႉၼႃႇ ပေႃးဢမ်ႇလႆႈမၵ်ႉတြႃး ၽူဝ်ႇတြႃး တူဝ်တွၼ်းၵႂႃႇထႅင်ႈ 2 ပၢတ်ႈ ဝၼ်းလႂ် 10 ၸူဝ်ႈမူင်း ပေႃးဢမ်ႇလႆႈမၵ်ႉတြႃး ၽူဝ်ႇတြႃး တူဝ်တွၼ်းၵႂႃႇထႅင်ႈ 3 ပၢတ်ႈ ဝၼ်းလႂ် 12 ၼႃႇလီႇၼႃႇ ဢမ်ႇလူဝ်ႇၼိုင်ႈ ဢမ်ႇလူဝ်ႇၼိုင်ႈ ဢမ်ႇလူဝ်ႇၽိုၼ်ႉ ပေႃးဢမ်ႇလႆႈၵေႃႈ ယႃႇပေႁဵတ်းဢႃႈ။ ပေႃးႁဵတ်းမွၵ်ႈၵႃႈၼႆႉၼႆ ဝၼ်းၼႃႈ လိူၼ်ၼႃႈ ၸၢတ်ႈၼႃႈ ပီၼႃႈ ၸၢတ်ႈၼႃႈ တိုၼ်းလႆႈမၢၼ်ႇမၢၼ်ႇ။ ၼႆႉၵေႃႈ ၽြႃးပေႃႈဝုၼ်ႇထီးႁဝ်း တႅမ်ႈဝႆႉၼႂ်း တၢင်းလိူၼ်းၶဝ်ႈၼိပ်ႉပၢၼ်ႇ။ ၼႆႉၵေႃႈ မီးယူႇ ဢၼ်ၵႅပ်ႈၵေႃႈမီး ဢၼ်ၵႂၢင်ႈၵေႃႈမီးယူႇ ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၸဝ်ႈလႆႈႁေႃးဝႆႉၼၼ်ႉၵေႃႈ ႁဝ်းၵေႃႈယူႇၸွမ်းပၵ်းပိူင် တီႈဢၼ်မၼ်းၸဝ်ႈလႆႈႁေႃးဝႆႉၵူၺ်း ၼင်ႇၵဝ်ႇ။ ႁဝ်းၵေႃႈသမ်ႉလႆႈတူဝ်ထူပ်းဝႆႉ လႆႈႁဵတ်း တီႈဢၼ်မၼ်းၸဝ်ႈႁေႃးဝႆႉ ႁဝ်းလႆႈၸၢင်ႈတိုဝ်းၵမ်ၵေႃႈ ပေႃးလႆႈ ႁူႉထိုင်လႆႈပွင်ႇၸႅင်ႈလႅင်းၸႂ် တေႃႇတေႁူႉဢိတ်းဢွၼ်ႇဢိတ်းၼိုင်ႈ လႆႈဢဝ်မႃးႁေႃးပၼ်ႁဝ်းဝႃႈ တေလႆႈမႃးပိုတ်ႇပၢင်တြႃးၵမ်းၼႆႉ ၼင်ႇၵဝ်ႇ။ ပေႃးတေၶႄႉလႆႈ ဢမ်ႇၶႄႉလႆႈ ၼင်ႇၵဝ်ႇ။ မၼ်းယင်းဢမ်ႇၶိုတ်းၶူၼ်ၶီႈလႄႈ ပေႃးဝုၼ်ႇတိူဝ်ႉ ဢမ်ႇပႆႇၶိုတ်း ၶီႈတိၼ်တိူဝ်ႉ ၼင်ႇၵဝ်ႇ။ ပေႃးတေမႃးၸႅၵ်ႇၽႄၼၼ်ႉ တေႃႇတေႁူႉလႆႈဢိတ်းႁူႉဢွၼ်ႇဢွၼ်ႇၼႆလႄႈ ဢဝ်မႃးသင်ႇမႃးသွၼ် ႁႂ်ႈႁဝ်းႁႃး ပေႃးလႆႈၸၢင်ႈတိုဝ်းၵမ် ၼင်ႇႁိုဝ်လႄႈ တြႃးၼႆႉ တီႈၸဝ်ႈတႆးႁဝ်းၼႆႉ သြႃႇသုမႃးႁဝ်း ႁႃမႃး ၼင်ႇႁိုဝ်မၼ်းတေဢမ်ႇႁၢႆလၢႆၵႂႃႇ ႁႂ်ႈမၼ်းပေႃးလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈ တေလႆႈယွင်ႈယေႃး ၵေႃႉၵတ်ႉၶႅၼ်ႇၼႆႉ မၼ်းႁႃလႆႈယၢပ်ႇၼႃႇ။ ပိူၼ်ႈႁွင်ႉဝႃႈ ပိုၼ်းယႂ်ႇ ၵွပ်ႈမေႃယွင်ႈဝႃႈ၊ ၵျွင်းယႂ်ႇ ဝတ်ႉယႂ်ႇ ၵွပ်ႈသွၼ်လိၵ်ႈဝႃႈ၊ ၵိၼ်ယႂ်ႇ ၵွပ်ႈတၢင်းၶၢၼ်ႉဝႃႈ၊ ၽၢၼ်ယႂ်ႇ ၵိၼ်ယႂ်ႇ ၽၢၼ်ယႂ်ႇ ၵွပ်ႈတၢင်းၶၢၼ်ႉဝႃႈ၊ ၸၢင်ႉလီၸၢင်ႉမျၢတ်ႈ ၵွပ်ႈပိူဝ်ႈ ၶႂ်ႈမျၢတ်ႈလႄႈ ၸၢင်ႉဝႃႈ၊ ပၢၼ်ႉယႂ်ႇၽိူၼ်ယႂ်ႇ ၵွပ်ႈၽၵ်းဝၢၼ်ဝႃႈ။ ပေႃးၼႆႉၵေႃႈ ပဵၼ်ပေႃႈဝုၼ်ႇႁဝ်း ၶဵၼ်ဝႆႉၼင်ႇၵဝ်ႇ။ ပေႃးႁဝ်း ပိုၼ်းႁဝ်းၵေႃႈ ႁဝ်းလူဝ်ႇမေႃယွင်ႈၼၼ်ႉၼႃႇ။ သႃႇသၼႃႇႁဝ်းၵေႃႈ ႁဝ်းလူဝ်ႇမေႃယွင်ႈၼၼ်ႉၼႃႇ။ ပေႃးႁဝ်းဢမ်ႇမေႃယွင်ႈ ပေႃးႁဝ်းဢမ်ႇမေႃၼၼ်ႉၵေႃႈ မၼ်းတေႁၢႆလၢႆၵႂႃႇ တေတူၵ်းသိမ်းၵႂႃႇ လူဝ်ႇမေႃပၼ်ႁႅင်းၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼႆ ၼႂ်းပၢင်တြႃးႁဝ်းၼႆႉ ပီၼိုင်ႈမီးၼိုင်ႈပွၵ်ႈၵူၺ်းၼႃႇ ယူႇလႆႈ ဢၼ်ႁဝ်းယၢမ်ႈယိၼ်းတြႃးလႄႈသင် ဢၼ်ႁဝ်းလႆႈယၢမ်ႈၵျၢင်ႉတိုဝ်းၵမ်တြႃးလႄႈသင်ၼႆၵေႃႈ ယုၵ်ႉတီႈလႂ် မီးတီႈလႂ်ၵေႃႈ ႁဝ်းၵေႃႈယုမ်ႇမႃး မႃးၵူႈၽၢႆႇၵူႈပၢႆးၵူႈတၢင်းၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်း ၼႂ်းပီၼႆႉၵေႃႈ ႁဝ်းၵေႃႈႁႃတႄႇၸႃႉ မႃးပိုတ်ႇၶိုၼ်းၵူၺ်းလႄႈ ဢီႈသင်ၵေႃႈ မၼ်းပႆႇတဵမ်တဵမ်ထူၼ်ႈထူၼ်ႈ။ ၸင်ႇဝႃႈ ပေႃးပီတေမႃးတႄႉၵေႃႈ တေၶိုၼ်းလိူဝ်ၼႆႉ ယူႇလၢႆလႄႈ ဢၼ်ႁဝ်းပဵၼ်ပီႈပဵၼ်ၼွင်ႉ ပဵၼ်လုၵ်ႈပဵၼ်လၢၼ် ပဵၼ်လုၵ်ႈသိတ်းလုၵ်ႈၼွင်ႉတပႄး ၼႆႉၵေႃႈ လုၵ်ႉတီႈလႂ်ၵေႃႈ ႁဝ်းလူဝ်ႇလႆႈမႃးပၼ်ဝႃႇပၼ်ႁႅင်း ၵေႃႉလႂ်ႁဵတ်းၸိူင်ႉၵေႃႈႁဵတ်း လႆႈၸိူင်ႉၵေႃႈႁဵတ်းၼၼ်ႉၼႃႇၼေႃႈ။ ဢဝ်ၸႂ်ပဵၼ် ပၼ်ႁႅင်းၸႂ် ပၼ်ႁႅင်းသူပ်း ပၼ်ႁႅင်းတူဝ် ႁႅင်းၵူႈၸိူဝ်ႉၵူႈလွင်ႈၵူႈပိူင်ၼၼ်ႉၼႃႇ။ ဢၼ်တၢမ်ႇလွင်ႈမၼ်းၼႆႉ လူဝ်ႇႁဵတ်းၵၢၼ်တြႃးၼၼ်ႉၼႃႇ။ ႁဝ်းလူဝ်ႇၸိမ်းတူၺ်းၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ ႁဝ်းတေပဵၼ်မိူၼ်ၼင်ႇၵူၼ်းၵိၼ်ၸၢင်ႈလဵင်ႉဝူဝ်း ဢမ်ႇလႆႈၵိၼ်ၼူမ်းဝူဝ်းသေပွၵ်ႈဝႃႈ။ ႁဝ်းလူဝ်ႇလႆႈၵိၼ်ၼႃႇ ၼမ်ႉၼူမ်းမၼ်းၼႃႇ။ ၵွပ်ႈပိူဝ်ႈ ဢရသႃႇၼမ်ႉၼူမ်းမၼ်းၼႆႉ မၼ်းပဵၼ်ႁႂ်ႈႁဝ်းလူဝ်ႇလႆႈၸိမ်းတူၺ်း ႁဝ်းၸင်ႇတေႁူႉဢရသႃႇ။ ပေႃးဢမ်ႇၸႂ်ႈၼႆ ပိူၼ်ႈပုၵ်ႇပၼ်ႁဝ်း တူၼ်ႈမႆႉၼႆႉ မိူၼ်ပေႃႈပုၼ်ႁဝ်းမႃးပုၵ်ႇသွမ်ႈပၼ်ႁဝ်းဢႃႈ။ ႁဝ်းယႃႇပေႁႂ်ႈပိူၼ်ႈဝိတ်းၵိၼ်ဢႃႈ။ ႁဝ်းၼႆႉၵိုင်ႇတၢၼ်ႇ ႁဝ်းၵူၼ်းလုမ်းလႃးမၼ်းၵေႃႈ ႁဝ်းလူဝ်ႇလႆႈၵိၼ်ၼၼ်ႉၼႃႇ ၽူၼ်မၼ်းၼၼ်ႉ။ ပေႃးဢမ်ႇၼၼ် ႁဝ်းတေၵၢၼ်ႉပိူၼ်ႈၼႃႇ။ ၵွပ်ႈပိူဝ်ႈၼၼ် တႆးႁဝ်း ပေႃးတေဝႃႈသိုဝ်ႈသိုဝ်ႈမႃးၼႆၼႆႉ ပေႃးယူႇမိူင်းမၢၼ်ႈ သမ်ႉထၢင်ႇယႂ်ႇမၢၼ်ႈၼႃႇ တႆးၼႆႉ။ ပေႃးယူႇမိူင်းထႆး သမ်ႉထၢင်ႇယႂ်ႇထႆးၼႆႉ တႆးတေႃႇတႆး ၵတ်ႉၶႅၼ်ႇၶိုၼ်ႈမႃး ဢမ်ႇမေႃယွင်ႈၵၼ်ၼႃႇ။ သမ်ႉမေႃသႄႉမေႃၼႄး မေႃဝႃႈ မေႃဝႃႈႁင်းၵၼ်ၸိူင်ႉၼႆ ဢၼ်ၼႆႉမၼ်းဢမ်ႇလီပဵၼ်။ တႆးဢၼ်ၵတ်ႉၶႅၼ်ႇၵေႃႈ မီးတင်းၼမ်။ မၼ်းလူဝ်ႇမေႃပၼ်ဝႃႇပၼ်ႁႅင်းၵၼ်ၼၼ်ႉၼႃႇ၊ ပၼ်ႁႅင်းလႆႈၸိူဝ်ႉၵေႃႈပၼ်ၼၼ်ႉၼႃႇ။ ၵမ်ႈၼမ်ၼႆႉ ႁဝ်းၵႂႃႇထၢင်ႇယႂ်ႇပိူၼ်ႈတိၵ်းတိၵ်းဢႃႈ။ တီႈတႄႉ ၸဝ်ႈတႆးႁဝ်းၵတ်ႉၶႅၼ်ႇၼႆႉ မၼ်းမီးယူႇ။ မိူၼ်ၼင်ႇတူဝ်ယၢင်ႇ ပေႃႈပုၼ်ထဵဝ်ၼႆႉ ပဵၼ်ၵေႃႉၵတ်ႉၶႅၼ်ႇၵေႃႉၼိုင်ႈဢႃႈ။ မီးတေႃႇတေႃႇငၢႆႈငၢႆႈၼင်ႇၵဝ်ႇ တႃႇတေၵိူတ်ႇလႆႈမႃး ၼိုင်ႈၸဝ်ႈၼိုင်ႈပႃးၼႆႉ ပေႃးႁဝ်းဢမ်ႇယုၵ်ႉယွင်ႈ ႁဝ်းဢမ်ႇပၼ်ဝႃႇပၼ်ႁႅင်းၼႆၵေႃႈ မၼ်းတေႁၢႆလၢႆဢႃႈ။ ၶေႃႈသင်ႇၵႂၢမ်းသွၼ် ဢၼတ်ႉတၼႆႉ ဢမ်ႇမီးၽႂ်ႁတ်းၽႂ်လၢတ်ႈၽႂ်ဝႃႈ။ ဢၼ်တေပေႉတူဝ်ၼႆႉ ဝႃႈတႄႉတႄႉ ႁတ်းဝႃႈတႄႉတႄႉ မၼ်းဢမ်ႇမီးယဝ်ႉ။ မိူဝ်ႈပေႃႈပုၼ်ႁဝ်း ၼိပ်ႉပၢၼ်ႇၵႂႃႇယဝ်ႉၵေႃႈ မီးပေႃႈပုၼ်ႁဝ်းၵူၺ်းၼႃႇ။ ဝၢႆးသေၼၼ်ႉမႃး ၼင်ႇႁိုဝ်လႄႈ ဢၼတ်ႉတမၼ်းတေဢမ်ႇႁၢႆလၢႆၼႆၵေႃႈ ၶတ်းၸႂ်ၼၼ်ႉၼႃႇ။ ၸဝ်ႈႁဝ်းၵေႃႈၶတ်းၸႂ် ၼင်ႇႁိုဝ်မၼ်းတေၽႄႈတိုၼ်းၵႂႃႇ ၼႂ်းမိူင်းတႆးႁဝ်းၼႆႉ။ ႁဝ်းပဵၼ်တႆးလူး လူဝ်ႇလၢတ်ႈၵႂၢမ်းတႆးတိၵ်းတိၵ်းဢႃႈ ပေႃးပိူၼ်ႈၶႂ်ႈ ပေႃႈပုၼ်ဝႃႈၼႃႇၼေႃႈ။ ပေႃးၵႂႃႇႁေႃးတြႃးမၢၼ်ႈ ပိူၼ်ႈဝႃႈႁဝ်းပဵၼ်မၢၼ်ႈဝႃႈ။ ၵူၺ်းၵႃႈ ပေႃးပိူၼ်ႈၶႂ်ႈလႆႈ ပိူၼ်ႈတေမႃးပိၼ်ႇဢဝ်ၵူၺ်းဝႃႈ။ ပေႃးၵႂႃႇႁေႃးတြႃးထႆး တေပဵၼ်ထႆးၵူၺ်းဝႃႈ။ ပေႃးပိူၼ်ႈၶႂ်ႈလႆႈ ပိူၼ်ႈတေမႃးပိၼ်ႇဝႆႉၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ် ပေႃႈပုၼ်ႁဝ်းၼႆႉ ပဵၼ်ၵူၼ်းႁၵ်ႉၸၢတ်ႈ ႁၵ်ႉၸိူဝ်ႉ ႁၵ်ႉၶိူဝ်းတႄႉတႄႉ။ လိူဝ်သေၼၼ်ႉၼႆၵေႃႈ ႁၵ်ႉၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ လႆႈဝႃႈမၼ်းႁႃ ပဵၼ်မဵဝ်းဢၼ်ႁႃလႆႈယၢပ်ႇတႄႉတႄႉ ၼပ်ႉတေႃႇႁႃလႆႈငၢႆႈငၢႆႈ။ ၵွပ်ႈပိူဝ်ႈၼၼ် ၼင်ႇဢၼ် ပေႃႈမႄႈၶူးဝႃးဢႃႇၸၢၼ်ႇႁဝ်း လႆႈႁေႃးလႆႈဝၢတ်ႈဝႆႉၼႆၵေႃႈ တိုၼ်းတွင်းယူႇၵူႈၶိင်ႇၵူႈၶၢဝ်းယၢမ်းဢႃႈ။ ပုၼ်ႈတႃႇၵူၼ်းတင်းၼမ် ၼင်ႇႁိုဝ်လႄႈ ပိူၼ်ႈပေႃးတေႁူႉဢၼ်သၽေႃးဢၼတ်ႉတလႆႈၼၼ်ႉၼႆၵေႃႈ ၶၢမ်ႇယၢပ်ႇ ၶၢမ်ႇတုၵ်ႉၶ။ ၼင်ႇႁိုဝ်သႃႇသၼႃႇႁဝ်း ပေႃးတေႁိူင်းပိူင်းသႂ်ၵႂႃႇၵေႃႈ ႁဝ်းၵေႃႈႁႂ်ႈမၼ်းၽႄႈဝႆႉ လၢႆတီႈလၢႆတၢင်းၼၼ်ႉၼႃႇ။ မိူၼ်ၼင်ႇတၵႃႇႁဝ်းၶဝ် လႆႈထွမ်ႇလႆႈယိၼ်း ၼႂ်းယူႇထုပ်ႉ ၼႂ်းၾဵတ်ႉၸိူဝ်းၼႆႉ။ ၵွပ်ႈပိူဝ်ႈမိူင်းထႆးၼႆႉ မၼ်းထၢင်ႇႁၢင်ႈသွၼ်လႆႈလီလီဢႃႈ။ မိူင်းထႆးၼႆႉ ပေႃးဝႃႈမၼ်းမီးၸိုဝ်ႈမီးသဵင်ယႂ်ႇမႃးၼႆႉ မၼ်းမီးဢၼ်ယၢပ်ႇဢၼ်ၵဝ်းၼမ်။ ပေႃးမိူင်းႁဝ်းၼႆႉ ပဵၼ်မိူင်းႁဝ်းလူး ႁဝ်းထၢင်ႇႁၢင်ႈလႆႈသင်ႇသွၼ်လီလီ။ ပေႃးႁဝ်းဢမ်ႇၵပ်းၵၢႆႇလူၺ်ႈလွင်ႈ သီးပွႆးယေး ပၢႆးမၢၵ်ႈမီး၊ ႁဝ်းဢမ်ႇၵပ်းၵၢႆႇလူၺ်ႈလွင်ႈၼႆႉငၢၼ်းယေး ပၢႆးၸိူဝ်ႉၶိူဝ်း၊ ႁဝ်းဢမ်ႇၵပ်းၵၢႆႇလူၺ်ႈလွင်ႈလူမူႉယေး ၸိူဝ်းၼႆႉၵေႃႈ မၼ်းၽိတ်း။ ပေႃးႁဵတ်းၵၢၼ်သႃႇသၼႃႇယေးၼႃႇ ၵွပ်ႈပိူဝ်ႈမၼ်းမီးလၵ်းထၢၼ်သႃႇသၼသၢၵ်ႈသေႇၼႃႇ ဢၼတ်ႉတၼႆႉ ဢမ်ႇမီးၽႂ်ထဵင်လႆႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးဝႆႉတႄႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇယိုၼ်းယူႇၼႂ်းလၵ်းဢၼ်ၼႆႉႁႂ်ႈလႆႈ။ တီႈတႄႉတႄႉ ႁဝ်းလူဝ်ႇႁတ်းဢုပ်ႇ ႁတ်းလၢတ်ႈ ႁတ်းသွၼ်တိၵ်းတိၵ်းဢႃႈ။ မၼ်းလူဝ်ႇပႂ်ႉၵေႃႉလဵဝ်ၼၼ်ႉၼႃႇ ၽႂ်သွၼ်လႆႈၵေႃႈ သွၼ်တိၵ်းတိၵ်းၼၼ်ႉၼႃႇ မၼ်းၸင်ႇတေလႆႈ ပိူင်သႂ်ၵႂႃႇ။ ယူႇလၢႆၵေႃႈ မၼ်းၵေႃႈ ႁဝ်းၵေႃႈမီးၵိင်ႇၽႄလၢႆတီႈလူးၼႆႉ ႁဝ်းဝႃႈတီႈၵၢတ်ႇၵူႇ တီႈၼိုင်ႈဢၼ်လႄႈ ၼႂ်းမိူင်းတႆးၼႆႉ ဢၼ်မၵ်းမၼ်ႈတႄႉတႄႉၵေႃႈ ႁဝ်းဝႃႈ ဢၼ်တီႈမၼ်းၸွမ်းၵႂၢမ်းသွၼ်ၶွင်ပုတ်ႉထ ဢဝ်ၸွမ်းၵႂၢမ်းသွၼ်ပေႃႈဝုၼ်ႁဝ်းလႆႈႁေႃးဝႆႉၼၼ်ႉ။ သေၼၼ်ႉၵေႃႈ တႃႈၶီႈလဵၵ်း ယဝ်ႉၵေႃႈ ဢၼ်ၼႃးယိူင်းၼၼ်ႉ သၢမ်တီႈၼႆႉ မၼ်းတိုၼ်းယိုၼ်း မၼ်းတိုၼ်းမီးလဵပ်ႈလွႆႉဝႆႉ မီးလၵ်းမီးထၢၼ်ဝႆႉဢႃႈ။ လွင်ႈဝႆလွင်ႈသင်ၵေႃႈ မၼ်းတဵမ်ထူၼ်ႈဝႆႉ ၵူႈၸိူဝ်ႉၵူႈလွင်ႈ ၼႂ်းၵပႃႇဢေး ၼႂ်းသင်ႇၶႃႇ တင်းမူတ်းတင်းသဵင်ႈၵေႃႈ မၼ်းမီးဝႆႉမူတ်းယဝ်ႉဝႃႈ မၼ်းမၼ်ႈၵိုမ်းဝႆႉ ၼႂ်းသၢမ်တီႈ။ ႁဝ်းၵေႃႈ ထၢင်ႇႁၢင်ႈလႆႈသွၼ်တြႃးလီလီဢႃႈ ဢၼ်လမ်ႇလွင်ႈတႄႉ ႁဝ်းယႃႇပေႁဵတ်းၽိတ်း။ လွင်ႈတၢင်းပၵ်းပိူင်မိူင်းပိူၼ်ႈၵေႃႈယဝ်ႉဢႃႈ။ ႁဝ်းယူႇဝၢၼ်ႈလႂ်မိူင်းလႂ် ႁဝ်းလူဝ်ႇၸွမ်းပၵ်းပိူင်ဝၢၼ်ႈမိူင်းၼၼ်ႉၼႃႇ။ ပေႃးႁဝ်းၵႂႃႇၽိတ်းယဝ်ႉၵေႃႈၵွႆ ၵႃႈၸူဝ်ႈႁဝ်းတေပဵၼ်မႃး ၵႃႈၸူဝ်ႈႁဝ်းတေယႂ်ႇ ၵႃႈၸူဝ်ႈႁဝ်းတေယူႇမႃးမွၵ်ႈၶႃႈၼႆႉၵေႃႈ မၼ်းငၢႆႈငၢႆႈၼၼ်ႉၼႃႇ။ ဢၼ်ၼႆႉၵေႃႈမီးတီႈ ႁဝ်းတေလႆႈၽွမ်ႉသဵင်ပဵင်းပၢၵ်ႇ တေလႆႈၶတ်းၸႂ်ႁဵတ်းၵၢၼ်ၵျၢင်ႉတိုဝ်းၵမ်တြႃးၵႂႃႇ။ ဢၼ်လႂ်ၸွႆႈလႆႈ ဢၼ်လႂ်ၵေႃႈ ႁဝ်းလူဝ်ႇၸွႆႈ။ ႁဵတ်းၵၢၼ်တြႃးၵေႃႈ ပိူင်လူင်မၼ်းတႄႉ ႁဝ်းလူဝ်ႇႁဵတ်းဢႃႈ။ ဢၼ်ပိူၼ်ႈလဵင်ႉလူလုမ်းလႃးၼႆႉ မၼ်းတေၵိူတ်ႇၶိုၼ်ႈမႃးႁင်းၵူၺ်းၵူၺ်း။ မၼ်းမႃးၸွမ်းၵုသူဝ်ႇၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇပၼ်ႁဝ်းဢိုပ်းၼင်ႇၵဝ်ႇၵႃႈ။ ႁဝ်းႁဵတ်းပေႃးတၢၼ်ႇၼႆႉၵေႃႈ ဢမ်ႇပၼ်ႁဝ်းဢိုပ်းၼင်ႇၵဝ်ႇ။ မၼ်းၵေႃႈတေလႆႈလွတ်ႈၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢီႈသင်ၵေႃႈယဝ်ႉ ႁဝ်းလူဝ်ႇမီးပဝ်ႉမၢႆ ႁဝ်းလူဝ်ႇမီးၶေႃႈယိူင်းဢၢၼ်း ၼင်ႇႁိုဝ်လႄႈ မၼ်းတေမီးၸိုဝ်ႈ မီးၸိုဝ်ႈၶိုၵ်ႉပိုၼ်းၵႂႃႇ။ ၼင်ႇပေႃႈဝုၼ်ႁဝ်းၼၼ်ႉၼႃႇ ပိူၼ်ႈၵေႃႈဝႃႈပဵၼ်တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝတ်ႉဢၼတ်ႉတၶွင်ၸဝ်ႈပူႇထီးၼႆႉၵေႃႈ ပိူၼ်ႈဝႃႈဝႆႉၸိူင်ႉၼၼ်။ ၸိုဝ်ႈၵေႃႈပဵၼ်ၶွင်ၸိုဝ်ႈၸဝ်ႈပူႇထီးႁဝ်းဢႃႈ။ ၵူၺ်းၵႃႈ တီႈၼႃးယိူင်းလႄႈ တီႈ ၵွပ်ႈပိူဝ်ႈဝၢႆးသေၼၼ်ႉမႃးၼႆႉ ပေႃႈဝုၼ်ၵေႃႈသမ်ႉလွၼ်ႉဢဝ်ၼၼ်ႉၼေႃႈ ဢဝ်ပရိၼိပ်ႉပၢၼ်ႇၵႂႃႇဢဝ်လူး။ လိူဝ်သေဝႃႈ ၼႃးယိူင်းၼႆႉ မၼ်းပဵၼ်ၸိုဝ်ႈၸဝ်ႈၼႃးယိူင်းၼႆ တႃႈၶီႈလဵၵ်းၼၼ်ႉ။ ၵူၺ်းၵႃႈ တီႈၼႆႈၼႆႉ ပဵၼ်ၸိုဝ်ႈၸဝ်ႈပူႇထီးၼႃႇ။ ၼႆႉပိူၼ်ႈႁွင်ႉဝႃႈ ဝတ်ႉဢၼတ်ႉတၵမ်ႇမထၢၼ်း ၸဝ်ႈပူႇထီးၼႃႇ ၵၢတ်ႇၵူႇၼႃႇ။ လႄႈၵေႃႈ ပိူဝ်ႈၼၼ်ၼႆလႄႈ ပဵၼ်ႁိုဝ်ၵေႃႈယဝ်ႉယႃႇ ၼႂ်းၶေႃႈတြႃး ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈလုၵ်ႉတီႈၵႆပႆတီႈယၢဝ်းမႃးလႄႈသင် လုၵ်ႉတၢင်ႇတီႈတၢင်ႇတၢင်း ၵွပ်ႈပိူဝ်ႈမၼ်းပဵၼ်ၶမ်ႈၶိုၼ်းဝၼ်းၵမ်းလိုၼ်းသုတ်း ၼႆႉၵေႃႈ ႁဝ်းဢဝ်လွင်ႈၶေႃႈတြႃး လွင်ႈတၢင်းဢၼိၸ်ႉၸ တုၵ်ႉၶ ၵွပ်ႈပိူဝ်ႈႁဝ်းလႆႈမီးလွင်ႈတၢင်းထူပ်းၺႃးၵၼ်ၵေႃႈ တိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ မိူဝ်ႈၼိုင်ႈ လိူၼ်ၼႃႈပီၼႃႈမႃးၼႆႉ ၸွင်ႇမၼ်းတေမႃးထူပ်းၵၼ်ႁိုဝ် ဢမ်ႇႁူႉဢႃႈ၊ ၽႂ်တေၵႂႃႇတၢင်းၽႂ်ၵေႃႈဢမ်ႇႁူႉဢႃႈ။ ၼၼ်ႉၵေႃႈ ၵူၼ်းႁဝ်းတေၵႂႃႇတၢင်းၵေႃႈ ဢမ်ႇၸၢင်ႈဝႃႈၼႃႇ၊ တၢင်းတၢႆဢၼ်ဝႃႈၼၼ်ႉ ၽႂ်တေၸၢင်ႈၵႂႃႇဝႃႈလႆႈ။ ၵူၼ်းၼုမ်ႇၵေႃႈတေၵႂႃႇဢွၼ်တၢင်းၵူၼ်းထဝ်ႈၵေႃႈပဵၼ်လႆႈၼႃႇ။ ၵူၼ်းထဝ်ႈထဝ်ႈပဵၼ်ယူႇ သမ်ႉထၢင်ႇတေၵႂႃႇ သမ်ႉဢမ်ႇၵႂႃႇၵေႃႈ ၸၢင်ႈပဵၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢမ်ႇမီးၽႂ်လၢမ်းၶၢတ်ႈလႆႈၼင်ႇၵဝ်ႇ။ ၵူၺ်းၵႃႈ ဢၼ်လမ်ႇလွင်ႈမၼ်းတႄႉတႄႉ မိူဝ်ႈဢၼ်ႁဝ်းဢမ်ႇပႆႇတၢႆၼႆၼၼ်ႉၼႆႉ ႁဝ်းလူဝ်ႇၶတ်းၸႂ်ၽိုၵ်းတၢႆဝႆႉဢွၼ်တၢင်းၼႃႇ။ မိူဝ်ႈႁဝ်းဢမ်ႇပႆႇတၢႆ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ် ယႃႇပေႁၵ်ႉတူဝ်ၵူဝ်တၢႆ။ ၵွပ်ႈပိူဝ်ႈၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉ၊ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်ၼႆႉ ၸိူဝ်းဢီႈလွင်ႈဢႃႈ။ မၼ်းၶႂ်ႈမႃးၸိုဝ်ႈ ၶႂ်ႈယႃႉၸိုဝ်ႈ ၶႂ်ႈၵဝ်းၸိုဝ်ႈၼႆၵေႃႈ ႁဝ်းၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ မၼ်းဢမ်ႇၸႂ်ႈၸႂ်ၵဝ် မႃးတီႈၸႂ်ၵေႃႈ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်ၼႆ၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်ဢၼ်ၼၼ်ႉၶႃႈ။ ယႃႇပေၵႂႃႇပွင်ႇၸႅင်ႈလႅင်းၸႂ် ဢၼ်တီႈမၼ်းဢမ်ႇမီးလွင်ႈမီးတႃ တီႈမၼ်းဢမ်ႇမေႃယဝ်ႉမေႃသုတ်း မေႃသဵင်ႈပွၵ်ႈ တီႈမၼ်းႁဵတ်းႁႂ်ႈသင်ႇၶႃႇရၼၼ်ႉ ယၢဝ်းၵႂႃႇတိၵ်းတိၵ်းတႄႉ မၼ်းဢမ်ႇမီးမိူဝ်ႈတိူၵ်ႈဢီႈပွၵ်ႈဢႃႈ။ ဢၼ်မၼ်းတေတိူၵ်ႈတေၽႃႈဝၢင်းလႆႈၼႆႉ ၵမ်းလိုၼ်းသုတ်းမႃး ႁဝ်းလူဝ်ႇၸုၼ်ႉပႅတ်ႈမူတ်းမူတ်းၼၼ်ႉၼႃႇ မၼ်းၸင်ႇတေယဝ်ႉတီႈသုတ်း။ လူဝ်ႇၽိုၵ်းဝႆႉဢွၼ်တၢင်းၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ၸုၼ်ႉယဝ်ႉၵေႃႈ ဢမ်ႇဢဝ်သင် ဢမ်ႇၸႂ်ႈၼႃႇ။ ႁဝ်းလူဝ်ႇၽိုၵ်းဝႆႉဢွၼ်တၢင်းၼၼ်ႉၼႃႇ။ ဢဝ်ၸႂ်ႁဝ်းၸုၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ၵေႃႈလီ ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်ႈမႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။